ၼင်ႈၽႃႇဝၼႃႇ သဵင်ၽႃႇသႃႇၶိုၼ် 3 ၸူဝ်ႈမူင်းတဵမ်။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ လဝ်ႈဝႆႈသႃၶႃႈလႄႈ သႃႇထု။ ထမ်ႇမင်ႇ တီႈၽြႃးထမ်ႇဢၼတ်ႉတၸဝ်ႈၼၼ်ႉ ပူႇၸေႇမိ လဝ်ႈဝႆႈသႃၶႃႈလႄႈ သႃႇထု။ သင်ႇၶင်ႇ တီႈၽြႃးဢရိယသင်ႇၶၸဝ်ႈၼၼ်ႉ ပူႇၸေႇမိ လဝ်ႈဝႆႈသႃၶႃႈလႄႈ သႃႇထု။ သိုပ်ႇတေႃႇပႆၼႆႉ လူမ်တိပ်ႉလူမ်တၢၼ်း ၶၼ်ႇထႃႇတင်းႁႃႈၽႃႇၵၢၼ်ၶႃႈ။ ဢိမင်ႇ ဢတ်ႉတၽႃႇဝင်ႇ ပုတ်ႉထသ်ႉသ ပတိၸ်ႉၸသႃႇမိ။ ၶၼ်ႇထႃႇတင်းႁႃႈ ဢၼ်ၸိုဝ်ႈဝႃႈ သမုတ်ႉတိ ဝၼ်ႇယၢတ်ႈၼႆႉ ၶႃႈၶေႃၼွမ်ႉထၢႆတၢၼ်း ႁိုဝ်ၵႄႇၽြႃးပုတ်ႉထၸဝ်ႈၶႃႈလႄႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ထမ်ႇမသ်ႉသ ပတိၸ်ႉၸသႃႇမိ။ ၶၼ်ႇထႃႇတင်းႁႃႈ ဢၼ်ၸိုဝ်ႈဝႃႈ သမုတ်ႉတိ ဝၼ်ႇယၢတ်ႈၼႆႉ ၶႃႈၶေႃၼွမ်ႉထၢႆတၢၼ်း ႁိုဝ်ၵႄႇၽြႃးသထမ်ႇမၸဝ်ႈၶႃႈလႄႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ သင်ႇၶသ်ႉသ ပတိၸ်ႉၸသႃႇမိ။ ၶၼ်ႇထႃႇတင်းႁႃႈ ဢၼ်ၸိုဝ်ႈဝႃႈ သမုတ်ႉတိ ဝၼ်ႇယၢတ်ႈၼႆႉ ၶႃႈၶေႃၼွမ်ႉထၢႆတၢၼ်း ႁိုဝ်ၵႄႇၽြႃးဢရိယသင်ႇၶၸဝ်ႈၶႃႈလႄႈ။ ဢေႃႈ ဢထိထၢၼ် ပတိပတ်ႉ ၽႃႇဝၼႃႇ ႁႃႁၼ်တတ်းထိုင် ဢၼတ်ႉတႃႇ။ ဢႁင်ႇ ၽၼ်ႇတေႇ ဢၼိၸ်ႉၸဝိပသ်သၼႃႇ တုၵ်ႉၶဝိပသ်သၼႃႇ ဢၼတ်ႉတဝိပသ်သၼႃႇ ၵမ်ႇမထႃႇၼင်ႇ ယႃႇၸႃႇမိ ဢထိထႃႇမိ ၸၵ်ႉၽႃႇဝၼႃႇ ဢေႇၵထႃႇတု ၸၵ်ႉၽႃႇဝၼႃႇ ဝတ်ႉၼႆႉ ၶေႃႁိုဝ်ပီႇတိ သမႃႇထိၸဝ်ႈ ၸုင်မႃးဝင်ၵိူတ်ႇၵႄႇၶႃႈလႄႈ။ ဢၼ်ဝႃႈ ၵႃႇယရုပ်ႈၶႃႈၼႆႉ ဢၼ်ၵႂၢင်ႈသွၵ်ႇယၢဝ်းဝႃး ၼႃၶိုပ်ႈၼိဝ်ႉ တဝ်ႈမီးထႃႇတုတင်းသီႇ ၸုင်မႃးၽႃႇၵွပ်ႇလူၺ်ႈၵၼ် ၸင်ႇပဵၼ်ၵႃႇယရုပ်ႈၼႆႉ။ ဢထိ ဢိမသမိင်ႇ ၵႃႇယေႇ ပထဝီႇထႃႇတု ဢႃႇပေႃးထႃႇတု တေႇၸေႃးထႃႇတု ဝႃႇယေႃးထႃႇတု ယႃႇၸႃႇမိ ဢထိထႃႇမိ။ ဢေႃႈ ၵူမ်ႈႁူဝ်ၼူပ်ႉလူင် သူမ်မႃး ၽြႃးဢရိယပႅတ်ႇၸဝ်ႈ ထုၵ်ႉထုၵ်ႉၽြႃးဢူင်ႇၶႃႈ။ ၽြႃးဢရိယၸဝ်ႈ ၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈၼႆႉၵေႃႈလီ ဢၼ်ၶႃႈႁဝ်းဝဝ်လူႉသေလႄႈ ၼႂ်းၵမ်လူင်သၢမ်ၽၵၢၼ်။ ၼိုင်ႈ လႆႈလႃႈၼိုၵ်ႉၽိတ်း၊ သွင် လႆႈႁူႉၸႃၽိတ်း၊ သၢမ် လႆႈၵႃႇတမ်းၽိတ်း မႃးတင်းလၢႆမူၼ်းၸိူဝ်းၼၼ်ႉ တီႈၽြႃးဢရိယၸဝ်ႈ တူၼ်လႂ်တူၼ်ၼိုင်ႈၵေႃႈလီ၊ ဢတိတပူၼ်ႉမႃးၵေႃႈလီ၊ ပၸ်ႉၸုပၼ်ႇၼ မိူဝ်ႈလဵဝ်ၵေႃႈလီ၊ ၶေႃႁႂ်ႈတၢၼ်ႇၸဝ်ႈ တၢင်တူဝ်ၽြႃးဢရိယၸဝ်ႈတင်းလၢႆမူၼ်း ၶႃႈမႃးလႃႈ လူတ်းပူတ်းပူင် တူဝ်သႃႇၼုတူတ်ႈ လူတ်းဢႁူဝ်သီၵမ် ဝဝ်ႇႁႂ်ႈပဵၼ်ပႃပထမ်ႇ ဢၼ်ၸၢင်ႈပဵၼ်ဢူမ်ထလၢႆး ႁႄႉႁပ်ႉတပ်ႉမၵ်ႉၽူၼ်ၼိပ်ႉပၢၼ်ႇ ဢၼ်ၸၵ်းၵိူတ်ႇၶိုၼ်ႈမႃးပၢႆးၼႃႈၼၼ်ႉ ယႃႇၵၢတ်ႇယႃႇၵႃးသေၵမ်းလူၺ်ႈတိူဝ်ႉ။ မၼ်းဢဝ် ၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ သေ ဝဝ်ႇလူႉလႄႈ လႅၼ်ႇၼိုင်ႈ ၽိတ်းလႄႈ ဢူဝ်ႇၸႃႇ ၽိတ်းလႄႈ ၵႃႇတမ်ႇ ၽိတ်း ၽိတ်းမႃး တီႈတူၼ်တူဝ်ၸဝ်ႈ တင်းလင်ၵေႃႈလီ မိူဝ်ႈလဵဝ်ၼႆႉၵေႃႈလီ ၵေႃႈၶူဝ်ၸၢင်ႈမီးၼၼ်ႉလႆႈ။ တမ်ႇမႃႇ ပေႃးၼိပ်ႉပၢၼ်ႇ ၸဝ်ႈဝႆႉသေ ႁႂ်ႈထၢၼ်ႇၼႃႇသေ ၽႃႇဝတြႃးပၺ်ႇၺႃႇ လႆႈပဵၼ်လႆႈ။ တမ်ႇမႃႇ ပေႃးၼိပ်ႉပၢၼ်ႇ တေႃႇၼႆႉပႆ ဝႆႉတႃႇမိူဝ်းၼႃႈ ႁႂ်ႈၸဝ်ႈမၼ်းဢၼ်တုၵ်ႉၶ တုၵ်ႉၶပဵၼ်ဢၼတ်ႉတ ဢၼတ်ႉတ တပႄႇတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇ ၼႆႉ မူတ်းသဵင်ႈၵဵင်ႈႁၢႆပႆ ၼႂ်းၽဝၸၢတ်ႈၼႆႉ ႁႂ်ႈမၼ်းၵူႈၸဝ်ႈၵူႈတူၼ် ၵူႈပႃႈၵူႈၵေႃႉၵူႈၵူၼ်းသေၵမ်းလူၺ်ႈတိူဝ်ႉ။ သႃႇထု သႃႇထု သႃႇထု။ တေႃႇၸၢၵ်ႇၼႆႉပႆ ႁဝ်းၵေႃႈတေလႆႈ တင်ႈသၸ်ႉၸဢထိတ်ႉထၢၼ်ႇ ဢဝ်ၽြႃးၵမ်ႇမထၢၼ်ႇ ဝိပသ်သၼႃႇၺၢၼ်ႇၵဝ်ႇလူင်ၵွၼ်ႇ ၵူႈၸဝ်ႈၵူႈတူၼ် ၵူႈပႃႈၵူႈၵေႃႉၵူႈၵူၼ်း တင်ႈၸိတ်ႉတင်ႈၸႂ် လႄႈၵေႃႈ ဝႃႈၸွမ်းၵၼ်။ သႃႇထု သႃႇထု သႃႇထု။ ၽူႈၶႃႈတင်းလၢႆ ၶေႃတင်ႈၸိတ်ႉတႃႇတိထၢၼ်ႇ ဢဝ်ယင်းၽြႃးၵမ်ႇမထၢၼ်ႇ ဢၼ်ၸိုဝ်ႈဝႃႈ ဝိပသ်သၼႃႇ ၺၢၼ်ႇၵဝ်ႇလူင်ၼႆႉ မီးဢၼိၸ်ႉၸင်ႇ တုၵ်ႉၶင်ႇ ဢၼတ်ႉတႃႇ ပဵၼ်တူၼ်ႈ။ ၼိုင်ႈ ဢုတပယႃႇၼုပသ်သၼၺၢၼ်ႇ လူႉၶိတ်ႉၶႃႈၼိင်ႈႁၼ် ၵႂၢမ်းၵိူတ်ႇၶိုၼ်ႈ တင်ႈယူႇလႄႈ လပ်းပႆ။ သွင် ၽင်ႇၵႃႇၼုပသ်သၼၺၢၼ်ႇ လူႉၶိတ်ႉၶႃႈၼိင်ႈႁၼ် ၵႂၢမ်းလပ်းႁၢႆတၢႆပႆ ၼႂ်းဝတ်ႉတသူင်သၢၼ်။ သၢမ် ၽယႃႇတုပတ်ႉထၼၺၢၼ်ႇ လူႉၶိတ်ႉၶႃႈၼိင်ႈႁၼ် သင်ႇၶၢၼ်ႇၽႃႇၵွတ်ႇ ပဵၼ်ၶွင်ဢၼ်လီၵူဝ်မၢၵ်ႈၼႃႇ။ သီႇ ဢႃႇတိၼဝႃႇၼုပသ်သၼၺၢၼ်ႇ လူႉၶိတ်ႉၶႃႈၼိင်ႈႁၼ် ယင်းတူတ်ႈၼႂ်းဝတ်ႉတသူင်သၢၼ်။ ႁႃႈ ၼိပ်ႉပိၼ်ႇတႃႇၼုပသ်သၼၺၢၼ်ႇ လူႉၶိတ်ႉၶႃႈၼိင်ႈႁၼ် ထိုင်ၵႂၢမ်းပိူဝ်ႇၼၢႆႇ ၼႂ်းဝတ်ႉတသူင်သၢၼ်။ ႁွၵ်ႈ မုၼ်ၸီႇတုၵႃႇမယတႃႇယၼ်ႇ လုၶိတ်ႉၶၼိင်ႇႁၼ် ၶႂ်ႈပူၼ်ႉဢွၵ်ႇၸၢၵ်ႇၼႂ်းဝတ်ႉတသူင်သၢၼ်။ ၸဵတ်း ပတိသင်ႇၶႃႇၼုပတ်ႉသၼၺၢၼ်ႇ လုၶိတ်ႉၶၼိင်ႇႁၼ် ပိၸႃႇရၼႃႇႁႃတၢင်းပူၼ်ႉၼႂ်းဝတ်ႉတသူင်သၢၼ်။ ပႅတ်ႇ သင်ႇၶႃႇရုပဵၵ်ႉၶႃႇၺၢၼ်ႇ လုၶိတ်ႉၶၼိင်ႇႁၼ် လူၺ်ႈၵႂၢမ်းပဵၼ်ၵၢင် ဢၼ်ဢမ်ႇယိၼ်းလီလႄႈယိၼ်းလၢႆး။ ၵဝ်ႈ သၸ်ႉၸႃႇၼုလူဝ်ႇမိၵၺၢၼ်ႇ လုၶိတ်ႉၶၼိင်ႇႁၼ် ထိုင်ဢရိယသၸ်ႉၸထမ်းတင်းသီႇ။ ၼိုင်ႈ တုၵ်ႉၶသၸ်ႉၸ၊ သွင် သမုတယသၸ်ႉၸ၊ သၢမ် မၵ်ႉၵသၸ်ႉၸ၊ သီႇ ၼိရေႃးထသၸ်ႉၸ။ ဢၼ်ပဵၼ်ထမ်းႁႃႁၼ်တတ်းထိုင်။ ၼိုင်ႈ ႁႃဢၼတ်ႉတႃႇ၊ သွင် ႁၼ်ဢၼတ်ႉတႃႇ၊ သၢမ် တတ်းဢတ်ႉတႃႇ၊ သီႇ ထိုင်ဢမတမႁႃၼိရပၢၼ်ႇ ၵႅဝ်ႈလူင်ယိင်ႈလူင်ၽႃႇသိူတ်ႇ ၶေႃၸုင်ႇႁိုဝ်မႃးဝၢင်းၵိူတ်ႇ ၼႂ်းၸိတ်ႉတသၼ်ႇတၢၼ်း တွၼ်တူဝ်ႁႅင်ႇၽူႈၶႃႈတင်းလၢႆ ၼႂ်းၵႃႇလဝၼ်းၼႆႉလႄႈတိူဝ်ႈ။ သႃႇထု သႃႇထု သႃႇထု။ ၵေႃႈ ႁဝ်းတေလႆႈဢွၼ်ၵၼ်ၶဝ်ႈၵမ်ႇမထၢၼ်း ၶဝ်ႈႁဵတ်းၵၢၼ် ၶဝ်ႈႁဵတ်းၵၢၼ်တူဝ်ၵၢၼ်ၸႂ် ၶိုဝ်းပေႃးလႆႈဝၢင်းတူဝ်ဝၢင်းၸႂ်ၼႆႉ ၵွပ်ႈပိူဝ်ႈၵၢၼ်တၢင်းၼွၵ်ႈၼႆႉ မၼ်းပဵၼ်ၵၢၼ်ၼၵ်း တီႈဢၼ်ႁဝ်းလႆႈမႅၵ်ႈဝႆႉ ၵၢၼ်ႁေႃၵၢၼ်ႁိူၼ်း ၵၢၼ်လုၵ်ႈၵၢၼ်လၢၼ် ၵၢၼ်ႁဵတ်းၵၢၼ်ႁႃ ၵၢၼ်ဝၢၼ်ႈၵၢၼ်မိူင်း ၸိူဝ်းၼႆႉ ပဵၼ်ၵၢၼ်ၼၵ်း တီႈဢၼ်ႁဝ်းလႆႈမႅၵ်ႈဝႆႉ။ ပေႃးၸိူင်ႉၼၼ် ႁဝ်းမႃးႁဵတ်းၵၢၼ် တူဝ်ၵၢင်ၸႂ်ၼႆႉ ႁဝ်းဢဝ်ဝၢင်းဝႆႉ ၸင်ႇဝႃႈ ႁဝ်းယႃႇပေဝူၼ်ႉ ၸဵၼ်ၸႃး လွင်ႈတၢင်းၼွၵ်ႈၵေႃႈလီ လွင်ႈတၢင်းလင် တီႈဢၼ်ပူၼ်ႉမႃးၵေႃႈလီ လွင်ႈတၢင်းၼႃႈ တီႈဢၼ်ယင်းပႆႇထိုင်တိူဝ်ႉၼၼ်ႉ ႁဝ်းယႃႇပေဢဝ်မႃး ႁဝ်းၶဝ်ႈၸႂ်တိူဝ်ႉ ၼီႈၵဝ်ႇ တီႈဢၼ်မၼ်းမီးဝႆႉယဝ်ႉၼႆႉၵေႃႈ ႁဝ်းသုလုၵ်ႉၶိုၼ်း သၢႆတႅၼ်းၶိုၼ်းသဵင်ႈသဵင်ႈ သၢႆတႅၼ်းၶိုၼ်းသဵင်ႈသဵင်ႈၼႆႉ ပွင်ႇဝႃႈ ဢၼ်တေႁဵတ်းႁႂ်ႈႁဝ်းၶွင်ႉၶမ်ၸႂ် ႁဵတ်းႁႂ်ႈၸႂ်ႁဝ်းၵဝ်သဝ်ႈဝဝ်းမွင်ၼၼ်ႉ ႁဵတ်းႁႂ်ႈႁဝ်းမီးလွင်ႈတၢင်းၶီၸႂ် မွင်ၸႂ် တုၵ်ႉၶၸႂ် တီႈဢၼ်ႁဝ်းမီးလွင်ႈတၢင်း ၸဵပ်းတူဝ်လႄႈသင် ၸဵပ်းၸႂ်လႄႈသင် ၸိူဝ်းၼႆႉၵေႃႈ ၶိုဝ်းႁဝ်းဢဝ်ဝၢင်းဝႆႉၵမ်းၼိုင်ႈ။ ၵွပ်ႈပိူဝ်ႈၶွင်ဢၼ်တေဝႃႈမႃးတင်းသဵင်ႈၼႆႉ မၼ်းပဵၼ်ၶွင် မိူၼ်ႁဝ်းဝႅၵ်ႇပူၺ်ဝႅၵ်ႇသႃႉ မိူၼ်ႁဝ်းဝႅၵ်ႇဝႆႉၼႂ်းဝႃႁဝ်းၼၼ်ႉ မိူၼ်ႁဝ်းတဵင်ၶူဝ်ဢၼ်ၼၵ်းဢၼ်ၼႃလႄႈ တဵင်ဝႆႉ တီႈႁူဝ်တီႈဝႃႁဝ်းၼၼ်ႉ ၸင်ႇဝႃႈ ႁႂ်ႈႁဝ်းဝၢင်းဝႆႉတင်းသဵင်ႈ။ ဢၼ်ဝၢင်းဝႆႉတင်းသဵင်ႈၼၼ်ႉ ယႃႇပေႁႂ်ႈႁဝ်းပႆၸႂ်ထိုင်ၸႂ် ၸပ်းၸႂ်ပႅၼ်ႈမၼ်း ၸင်ႇဝႃႈ ႁႂ်ႈႁဝ်းဝၢင်းဝႆႉ။ ပေႃးဝႃႈမၼ်းဝၢင်းၼႆ မၼ်းၵေႃႈဝဝ်းဢႃႈ၊ ပေႃးဝႃႈမၼ်းဝႅၵ်ႇဝႆႉၼႆ မၼ်းၵေႃႈၼၵ်း။ ၸင်ႇဝႃႈ ဢၼ်ႁဝ်းၸႂ်တိတ်းၸႂ်ၸပ်းၸႂ်ပႅၼ်ႈၼၼ်ႉ ႁွင်ႉဝႃႈႁဝ်းဝႅၵ်ႇဝႆႉ။ ဝႅၵ်ႇပိူၼ်ႈယဝ်ႉၵႃႈၼႆႉ ႁဝ်းသမ်ႉလႆႈမႃးဝႅၵ်ႇတူဝ်ႁဝ်းထႅင်ႈ။ တူဝ်ႁဝ်းၼႆႉၵေႃႈ ဝႅၵ်ႇၶိုၼ်ႈဝႅၵ်ႇလူင်း လုၵ်ႉလုၵ်ႉၼင်ႈၼင်ႈ ပႆပႆၼွၼ်းၼွၼ်းၵေႃႈ ပေႃးလိူဝ်ၸႂ်ဢႃႈ။ ယႃႇပေဝႃႈလွင်ႈပိူၼ်ႈတိူဝ်ႉ။ ပေႃးႁဝ်းပႆဝႅၵ်ႇပိူၼ်ႈၼႆၵေႃႈ ၶႅၼ်းၼၵ်းလိူဝ်ၵဝ်ႇထႅင်ႈ။ တူဝ်ၼႆႉ တူဝ်ႁဝ်းၼႆႉ ႁင်းၵူၺ်းၵေႃႈ ႁဝ်းပေႃးၶဝ်ႈၶဝ်ႈဢွၵ်ႇဢွၵ်ႇ လုၵ်ႉလုၵ်ႉၼင်ႈၼင်ႈၵေႃႈ ပေႃးၶႂ်ႈလိူဝ်ဢွၵ်ႇလိူဝ်သႂ် ႁႂ်ႈႁဝ်းမေႃဝၢင်းၽွင်ႈၼႆႉ ဝၢင်းတူဝ်ဝၢင်းၸႂ်ၼႆႉ ယႃႇပေၶႂ်ႈလႆႈ ယႃႇပေၸႂ်တိတ်းၸႂ်ၸပ်းၸႂ်ပဵၼ်သင်ၼႆႉ တွင်းဝႃႈ ႁႂ်ႈႁဝ်းမႃးၽိုၵ်းဝၢင်းၼႆႉၼႃႇ။ ဝၼ်းၼိုင်ႈၸဝ်ႉၸဝ်ႉၵေႃႈ ႁဝ်းၵေႃႈတေလႆႈဝၢင်းဝႆႉ ႁၵ်ႉၵႃႈႁိုဝ်ၵေႃႈ တိုၼ်းတေလႆႈၽၢတ်ႇဢႃႈ။ တူဝ်ႁဝ်းၼႆႉ ၵမ်းလိုၼ်းသုတ်းထၢႆႉမႃးၼႆႉၵေႃႈ တေလႆႈဢဝ်သွင်ၶိုၼ်းပၼ် ထၢတ်ႈၼမ်ႉ ထၢတ်ႈလိၼ် ထၢတ်ႈၾႆး ထၢတ်ႈလူမ်းၶိုၼ်းဢႃႈ။ မၼ်းယူႇၵပ်းႁဝ်းတႄႉ ပူၼ်ႉပီပူၼ်ႉလိူၼ် ပူၼ်ႉဝၼ်းမႃး တေႃႇထိုင်မိူဝ်ႈလဵဝ်ၼႆႉ ဢီႈသင်ၵေႃႈ မၼ်းမိူၼ်ၵဝ်ႇ ဢမ်ႇၶႂ်ႈထဝ်ႈၵေႃႈထဝ်ႈမႃး ဢမ်ႇၶႂ်ႈပဵၼ်ၵေႃႈပဵၼ်မႃး ဢမ်ႇၶႂ်ႈတၢႆၵေႃႈ တိုၼ်းတေလႆႈတၢႆဢႃႈ။ တၢင်းၼႃႈတေႁူႉဝႃႈ မၼ်းတေမီးတၢႆဢၼ်လဵဝ်ၵူၺ်း လိူဝ်သေတၢႆၼႆႉ မၼ်းမီးသင်ထႅင်ႈဢႃႈ။ မိူဝ်ႈၽုၵ်ႈမိူဝ်ႈႁိုဝ်းမႃးၼႆႉ တၢင်းၼႃႈၼႆႉ လိူဝ်သေတၢႆၼႆႉ မၼ်းမီးဢၼ်လႂ်ထႅင်ႈ။ ၵွပ်ႈပိူဝ်ႈတၢင်းလင်ၼၼ်ႉ ႁဝ်းလႆႈၵိူတ်ႇ တၢင်းၼႃႈၵေႃႈ ႁူႉဝႃႈ တိုၼ်းတေလႆႈတၢႆ။ ထႃႈဝႃႈ ဢမ်ႇၶႂ်ႈတၢႆၼႆၵေႃႈ ယႃႇပေၵိူတ်ႇၼၼ်ႉ တိုၼ်းတေဢမ်ႇတၢႆ။ ၸင်ႇဝႃႈ ဢၼ်ႁဝ်းမႃးၸၢင်ႈပတိပတ်ႉၵၼ်ၼၼ်ႉၼႆႉ ပတိပတ်ႉပိူဝ်ႈလူမ်လႆႈၵိူတ်ႇထႅင်ႈဢႃႈ။ ပေႃးမၼ်းမီးၵိူတ်ႇၵေႃႈ မၼ်းတေဢမ်ႇတၢႆထႅင်ႈဢႃႈ။ ပေႃးဝႃႈယင်းတိုၵ်ႉမီးၵိူတ်ႇယူႇၵေႃႈ မၼ်းတိုၼ်းတေတၢႆၼၼ်ႉၼႃႇ။ ၸင်ႇဝႃႈ တြႃးထမ်း ၶေႃႈသင်ႇၵႂၢမ်းသွၼ် ၶွင်ၽြႃးသပ်ႉပၺ်ႇၺုၸဝ်ႈၼၼ်ႉ မၼ်းသၢၼ်ၶတ်း မၼ်းၶတ်းလူၵ်ႈ ၶတ်းလေႃးၵဝႃႈ။ ၼႂ်းလူၵ်ႈလေႃးၵၼၼ်ႉ မၼ်းလႆလွင်ႈၸွမ်းၼမ်။ ၶေႃႈသင်ႇၵႂၢမ်းသွၼ် ၶွင်ပုတ်ႉထၸဝ်ႈႁဝ်းၼႆႉ သမ်ႉသၢၼ်ၶတ်း သၢၼ်ၶတ်းၸိူင်ႉၼႆ။ ပေႃးဝႃႈမၼ်းမီးထဝ်ႈၼႆ ဢၼ်ဢမ်ႇထဝ်ႈဢႃႈ မၼ်းတိုၼ်းမီးဝႃႈ။ ပေႃးဝႃႈမၼ်းမီးၵိူတ်ႇၼႆ ဢၼ်ၵိူတ်ႇၵေႃႈမၼ်းမီးဝႃႈ။ ပေႃးမၼ်းမီးထဝ်ႈ ဢၼ်ထဝ်ႈတိုၼ်းမီး။ ပေႃးဝႃႈမၼ်းမီးပဵၼ်မီးၸဵပ်းၼႆၵေႃႈ ဢၼ်ပဵၼ်ၸဵပ်းၼႆႉ မၼ်းတိုၼ်းမီး။ ပေႃးဝႃႈမၼ်းမီးတၢႆၼႆၵေႃႈ ဢၼ်တၢႆၼႆႉ မၼ်းတိုၼ်းမီးဝႃႈ။ ၸင်ႇဝႃႈ ၼေႃႇလွင်း ၸဝ်ႈဢလွင်းႁဝ်း ၸဝ်ႈၽူဝ်းထိသတ်းႁဝ်းၼၼ်ႉ ၸင်ႇတေပႆႁႃထမ်း ပႆႁႃသၸ်ႉၸၼႃႇ။ ထမ်းၼႆႉ ပွင်ႇဝႃႈ သၸ်ႉၸ ဢၼ်မၼ်းမီးတႄႉ။ ပႆႁႃထမ်း တီႈဢၼ်မၼ်းၵိူတ်ႇ၊ ပႆႁႃထမ်း တီႈဢၼ်မၼ်းပဵၼ်၊ ပႆႁႃထမ်း တီႈမၼ်းတၢႆၼၼ်ႉၼႃႇ။ ၼႆႉ ပုတ်ႉထၸဝ်ႈႁဝ်းၵေႃႈ ႁႃထွပ်ႇၺႃးမႃးယဝ်ႉၵေႃႈ လႆႈၶိုၼ်ႈပဵၼ် သမ်ႇမႃႇသမ်ႇပုတ်ႉထၸဝ်ႈ မိူဝ်ႈလိူၼ် 7 ၶိုၼ်ႈ 15 ၶမ်ႈၼႆႉ ဝၼ်းၼႆႉၵမ်းလဵဝ်ဢႃႈ ပဵၼ်ဝၼ်းၽြႃးပုတ်ႉထၸဝ်ႈႁဝ်း။ ဢၼ်ၼႆႉၵေႃႈ ႁႂ်ႈႁဝ်းတွင်းသႂ်ႇဝႆႉ ၼႂ်းဢူၵ်းၼႂ်းၸႂ်။ မိူဝ်ႈၸဝ်ႉတႄႉၵေႃႈ ႁဝ်းၵေႃႈ ႁေႃးထမ်ႇမတေႇသၼႃႇပႆ ၼႂ်းၽၢၵ်ႇၽႃႇသႃႇတႆးၼေႃႈ တႆးလူင် ပီႈၼွင်ႉတႆးၵေႃႈ လုၵ်ႉမႃးလၢႆတီႈလၢႆတၢင်းၵေႃႈ မီးၼမ်ၼေႃႈ။ ၵေႃႈ မၢင်ၵေႃႉ ၵူဝ်ၶဝ်ဢမ်ႇပွင်ႇၵႂၢမ်းၶိုၼ်ႈၼၼ်ႉ ႁဝ်းၵေႃႈ ႁေႃးတႆး တေႇသၼႃႇ ဘၼ်ယၢႆးထမ်ႇမတႆးၽွင်ႈ လႄႈၵေႃႈ ၽၢႆႇၶိုၼ်ႈႁဝ်းၽွင်ႈၼႆႉ ၶိုၼ်ႈၵေႃႈ ၶိုၼ်ႈလေႃးလႄးၼေႃႈ။ ၵေႃႈ ဢေႃႈ မၼ်းၼႆလႆႈၵေႃႈလီ ၵေႃႈပိူဝ်ႈႁဝ်းပေႃးလႆႈပွင်ႇဝႆႉဝႃႈ ၵေႃႈပိူဝ်ႈၼႂ်းဝၼ်းမိူဝ်ႈၼႆႉ မၼ်းပဵၼ်ဝၼ်းပုတ်ႉထၸဝ်ႈ ၵိူတ်ႇၵေႃႈၸႂ်ႈ မိူဝ်ႈၸဝ်ႈၸၢႆးသိတ်ႉထတ်ႉထ ၵိူတ်ႇမႃးႁၼ်ၼႃႈမႄႈၼၼ်ႉၼႆႉၵေႃႈ ပဵၼ်ၼႂ်းဝၼ်းမိူဝ်ႈၼႆႉ ပဵၼ်ဝၼ်းမိူဝ်ႈ ၵိူတ်ႇၵေႃႈ ၵိူတ်ႇတီႈလႂ် ၵိူတ်ႇတီႈထိူၼ်ႇတီႈပႃႇ ဢမ်ႇၸႂ်ႈၵိူတ်ႇတီႈႁေႃတီႈဝင်း။ ၼေႃႇလွင်းၸဝ်ႈႁဝ်းၼၼ်ႉ ၽူဝ်းထိသတ်းၼၼ်ႉ ဢမ်ႇလႆႈၵိူတ်ႇတီႈၼႂ်းႁေႃ ၼႂ်းႁၢင်ႈၼႂ်းႁေႃ ဢမ်ႇၸႂ်ႈ။ မိူဝ်ႈလႆႈပဵၼ်သမ်ႇမႃႇသမ်ႇပုတ်ႉထၸဝ်ႈၼႆႉၵေႃႈ လႆႈပဵၼ်တီႈၼႂ်းထိူၼ်ႇၼႂ်းပႃႇ။ ၵႃႈၼႆႉ ထိုင်တီႈလႆႈဢဝ်ပရိၼိပ်ႉပၢၼ်ႇပႆၼႆႉၵေႃႈ သမ်ႉလႆႈပႆဢဝ်ပရိၼိပ်ႉပၢၼ်ႇတီႈၼႂ်းပႃႇၼင်ႇၵဝ်ႇဢႃႈ။ ပေႃးၸၼ်ၼၼ်ႉ တီႈပႃႇၼႆႉ မၼ်းၵတ်းယဵၼ်ၼၼ်ႉၼႃႇ၊ မၼ်းမီးလွင်ႈတၢင်းသုၵ်ႉသၵ်ႉ မၼ်းမီးလွင်ႈတၢင်းဢူၼ်တၢင်းမေႃႈသင်ၼၼ်ႉၼႃႇ။ ပေႃးႁဝ်းယူႇၼႂ်းဝၢၼ်ႈၼႂ်းဝဵင်းၼႆႉ မိူၼ်ႁဝ်းႁူႉၼၼ်ႉ လႄႈ ၸင်ႇဝႃႈ ဢၼ်ႁဝ်းမႃး တိုဝ်းပတိပတ်ႉၵမ်ၵၼ် တီႈဝတ်ႉၽြႃးထၢတ်ႈၸွမ်ၼၵ်းၼႆႉၵေႃႈ မၼ်းၵႆဝၢၼ်ႈၵႆဝဵင်း ဢမ်ႇပေႃးလႆႈယိၼ်းသဵင်လွတ်ႈသဵင်ၵႃး ဢမ်ႇပေႃးလႆႈယိၼ်းသဵင်ၽဵင်သဵင်ၵႂၢမ်း ဢမ်ႇပေႃးလႆႈယိၼ်းသဵင်ဢူၼ်ဢၢၼ်မေႃႈမႄႈသင်ၼၼ်ႉၼႃႇၼေႃႈ။ မၼ်းၵေႃႈသၢင်ႈထုၵ်ႇၼႃႇ တီႈဢၼ်မီးၵႃႈသဵင်ၼွၵ်ႈသဵင်ၼူ သဵင်ၵတ်းသဵင်ယဵၼ်ၵၼ်ၼႃႇ။ ၸင်ႇဝႃႈ တီႈၵတ်းတီႈယဵၼ်ၼၼ်ႉ ဢၼ်မၼ်းသုၵ်ႉသၵ်ႉၸႂ်ၼၼ်ႉ မၼ်းပဵၼ်တီႈဢၼ် ပဵၼ်ဢွင်ႈတီႈ တီႈဢၼ်ၵတ်းယဵၼ် ပဵၼ်ဢွင်ႈတီႈ တီႈဢၼ်ထွတ်ႈမျၢတ်ႈဝႃႈ တီႈလႂ်ၵေႃႈယဝ်ႉဢႃႈ တီႈမၼ်းႁဵတ်းႁႂ်ႈၸႂ်ႁဝ်းသုၵ်ႉသၵ်ႉ ႁဵတ်းႁႂ်ႈၸႂ်ႁဝ်းၵဝ်သဝ်ႈဝဝ်းမွင်ၼၼ်ႉ ၸင်ႇဝႃႈ မၼ်းပဵၼ်တီႈၽႃႇသိူတ်ႇဝႃႈ တီႈလႂ်ၵေႃႈယဝ်ႉ ဢမ်ႇၸႂ်ႈဝႃႈ ၼႂ်းထိူၼ်ႇၼႂ်းပႃႇ ပႃႇႁဵဝ်ႈၸိူဝ်းၼႆႉ လႆႈမူတ်းဢႃႈ ႁဵတ်းလႆႈမူတ်းဢႃႈ။ တီႈလႂ်တီႈမၼ်းသၢမ်သႃႇ တီႈလႂ်မၼ်းၵတ်းပူၼ်ႉ မႆႈပူၼ်ႉ ၸိူဝ်းၼႆႉ ၵေႃႈပဵၼ်တီႈဢၼ်သၢင်ႈထုၵ်ႇ တီႈဢၼ်ႁဝ်းတေလႆႈ ၸၢင်ႈတိုဝ်းပတိပတ်ႉၵၼ် လႄႈၵေႃႈပိူဝ်ႈၼၼ် ၼႂ်းဝၼ်းမိူဝ်ႈၼႆႉၵေႃႈ ႁႂ်ႈႁဝ်းပဵၼ်တီႈဢၼ်မၢႆတွင်း ပဵၼ်တီႈဢၼ်ႁႂ်ႈႁဝ်းၶဝ်ႈဢူၵ်းၶဝ်ႈၸႂ်ဝႆႉဝႃႈ ဝၼ်းလိူၼ် 7 မူၼ်းၼၼ်ႉ ပေႃးဝႃႈၼႂ်းမိူင်းႁဝ်းတႄႉၵေႃႈ ထိုဝ်ဝႃႈ ပိူၼ်ႈၶိုၼ်ႈထၢတ်ႈၶိုၼ်ႈထမ်းၼၼ်ႉၼႃႇၼေႃႈ။ ပေႃးလိူၼ် 7 မူၼ်းၼႃႇ မိူၼ်ထၢတ်ႈၸွမ်လွႆၼၼ်ႉၼႃႇ ၵွပ်ႈပိူဝ်ႈထၢတ်ႈၸွမ်လွႆ ၵပႃႇဢေၼႆႉ ၵႂၢမ်းမၢၼ်ႈႁွင်ႉၵပႃႇဢေ ၵႂၢမ်းၶိုၼ်ႁဝ်း ၵႂၢမ်းတႆးတၢင်းပွတ်းဢွၵ်ႇၶူင်းၼႆႉၵေႃႈ ႁွင်ႉဝႃႈ ၽြႃးထၢတ်ႈၸွမ်လွႆၼၼ်ႉၼႃႇ။ ၵွပ်ႈပိူဝ်ႈမၼ်းမီးသဵၼ်ႈၶူၼ်ႁူဝ် ၽြႃးပုတ်ႉထၸဝ်ႈႁဝ်းဝႆႉသၢမ်သဵၼ်ႈၼႃႇ မၼ်းပဵၼ်ဢွင်ႈတီႈဢၼ်ဝိသဵတ်ႇ တီႈပိူၼ်ႈ ပီၼႂ်ၼိုင်ႈပွၵ်ႈၵေႃႈ ပိူၼ်ႈတေလႆႈၶိုၼ်ႈၼၼ်ႉၼႃႇ လိူၼ် 7 မူၼ်းၼႄႇ လိူၼ်ၸဵင်မူၼ်းၼႄႇၼၼ်ႉၼႃႇ ပီၼႂ်သွင်ပွၵ်ႈ ပေႃးဝႃႈၶိုၼ်ႈထၢတ်ႈ ၽြႃးထၢတ်ႈၸွမ်လွႆယဝ်ႉၼႆၵေႃႈ သမ်ႉမႃးၶိုၼ်ႈၽြႃးထၢတ်ႈၸွမ်ၼၢၵ်ႈ တီႈဢၼ်ႁဝ်းယူႇမိူဝ်ႈလဵဝ်ၼႆႉ မိူဝ်ႈ 7 ၶမ်ႈလႄႈ 8 ၶမ်ႈ ပဵၼ်ဝၼ်းၶိုၼ်ႈထၢတ်ႈ ႁွင်ႉ လိူၼ်ၸဵင်လွင်ႈ 7 ၶမ်ႈ 8 ၶမ်ႈ လိူၼ် 7 လွင်ႈ 8 ၶမ်ႈ 8 ၶမ်ႈ 7 ၶမ်ႈ 8 ၶမ်ႈၼႆႉၵေႃႈ ပဵၼ်ဝၼ်းၶိုၼ်ႈထၢတ်ႈၸွမ်ၼၢၵ်ႈ ၵေႃႈမၼ်းမီးဝႆႉၸိူင်ႉၼႆ မိူဝ်ႈၵူႈပွၵ်ႈ တီႈထၢတ်ႈၸွမ်လွႆၼႆႉ မၼ်းပဵၼ်ၸဝ်ႈၶူးဝႃးၵူတ်ႇ ဝတ်ႉဝေႃးႁိူဝ်း ဝတ်ႉဝေႃးႁိူဝ်းၵေႃႈ ပဵၼ်တီႈၸႃႇတိ ဢၼ်ၶွၼ်ႈႁေႃးမၼ်းၼႆႉၵိူတ်ႇဢႃႈ ပဵၼ်ဝၢၼ်ႈဝေႃးႁိူဝ်း ပဵၼ်ဝၢၼ်ႈမိူင်းၼိူဝ်ၼေႃႈ။ ၸဝ်ႈၶူးဝႃးၵူတ်ႇၼႆႉ မၼ်းၵေႃႈလႆႈမႃးၵုမ်းလုမ်းလႃး ၽြႃးထၢတ်ႈၸွမ်လွႆဢႃႈ လႆႈမႃးႁဵတ်းၼႃႇၵႃးဝႆႉ တီႈၽြႃးထၢတ်ႈၸွမ်လွႆၼၼ်ႉ မၼ်းၵေႃႈသမ်ႉ သွၼ်တၢင်းမိူင်းမၢၼ်ႈမႃး လႆႈႁူႉလွင်ႈလၢႆး ႁူရႃႇၸႃႇတႃႇၼႃႇ လွင်ႈလၢႆးပေႇတၢင်ႇၵႃႇလႃႇၼၼ်ႉၼႃႇ တီႈလႆႈႁဵတ်းၸိူဝ်းႁဵတ်းယၢမ်းၼႂ်းဝၼ်းၼႆႉ ၼင်ႇႁိုဝ်လႄႈ ၼႃႇၵႃးၼႆႉ ပေႃးတေမီးၸႂ်ၼႆႉ မၼ်းၵေႃႈလိူၵ်ႈဝၼ်းမၼ်းႁဵတ်းဢႃႈ ပေႃးႁဵတ်းၵေႃႈမီးတႄႉ တီႈဝေႃးႁိူဝ်းၵေႃႈၸိူင်ႉၼၼ်ၼႃႇ တီႈၼႃႇၵႃးဝေႃးႁိူဝ်းၵေႃႈ ပေႃးၼႂ်ၸဝ်ႉမႃးၼႆႉ မၼ်းၵႆႉပႆလဵၼ်ႈၼႂ်းၼွင်တိၵ်းတိၵ်းဢႃႈ ၵေႃႉၼႆႉၵေႃႈပႆႁၼ် ပေႃးပိူၼ်ႈႁၼ်ၼမ် သမ်ႉလီ မၼ်းၵေႃႈသမ်ႉၼၢဝ်ဢေႈ တၢႆယွၼ်ႉမၼ်းၵေႃႈမီး မၼ်းယူႇလီယွၼ်ႉမၼ်းၵေႃႈမီး မီးၸိုဝ်ႈသဵင်ဝႆႉ ၸဝ်ႈၶူးဝႃးၵူတ်ႇ ပေႃးပဵၼ်ၸိူင်ႉၼၼ်မႃး ၶဝ်ၸင်ႇလႆႈမႃးတတ်းပဵၼ်သၢမ်ပွတ်းဢႃႈ ဢဝ်ငိူၵ်ႈဢႃႈ ဢဝ်ငိူၵ်ႈဢႆႈငွပ်ႈ ဢဝ်ငိူၵ်ႈၵိၼ်ဝႆႉဢႃႈ မႃးတတ်းပဵၼ်ပွတ်းပဵၼ်ပွတ်းလႆႈလႄႈ ၸင်ႇတေႁၢႆပႆ။ ဢၼ်ၼႆႉၵေႃႈ ယၢမ်ႈယိၼ်းၵူၼ်းထဝ်ႈမိူဝ်ႈၵွၼ်ႇပိူၼ်ႈ လႆႈလၢတ်ႈလႆႈလဝ်ႈဝႆႉ ႁဝ်းၵေႃႈယၢမ်ႈႁၼ်မႃးတႄႉယူႇ ဢၼ်တီႈဢၼ်ၶဝ်တတ်းဝႆႉၼၼ်ႉၼႃႇ။ ၵေႃႈဢၼ်ၼႆႉ ႁဝ်းဝႃႈ တီႈပႆတီႈမႃး ၽြႃးထၢတ်ႈၸွမ်ၼၢၵ်ႈၼႆႉ ႁွင်ႉၵပ်းလူၺ်ႈလွင်ႈသင်ၼႆႉ မၼ်းတေမီးတီႈမႃးတီႈပႆမၼ်းၼႃႇ။ မၢင်ၵေႃႉ တီႈဝၢၼ်ႈတႅၼ်ႇႁဝ်းၵေႃႈ တေဢမ်ႇႁူႉယဝ်ႉ၊ ပီႈၼွင်ႉဝၢၼ်ႈတႅၼ်ႇႁဝ်းၶဝ် မၢင်ၵေႃႉၵေႃႈ တေႁူႉယူႇ၊ မၢင်ၵေႃႉၵေႃႈ ဢၢတ်ႇတေဢမ်ႇႁူႉ။ ၵေႃႈၼႆ မၼ်းၸဝ်ႈမႃးႁဵတ်း ၽြႃးထၢတ်ႈၸွမ်လွႆယဝ်ႉၼႆၵေႃႈ မၼ်းၵေႃႈမႃးႁဵတ်းၼႃႇၵႃး မီးသွင်တူဝ်။ ပေႃးႁဝ်းၶိုၼ်ႈပႆ တေႁၼ်ၼႃႇၵႃးသွင်တူဝ် ၶိုၼ်ႈပႆထိုင်ထၢတ်ႈၸွမ်လွႆၼၼ်ႉ။ ဢၼ်ၼႆႉၵေႃႈ မိူၼ်ၵၼ်ဢႃႈ၊ ပေႃးၸဝ်ႉၸဝ်ႉမႃးၼႆၵေႃႈ ၵႆႉမႃးဢၢပ်ႇၼမ်ႉတီႈၼွင်လွႆ၊ ပေႃးယဝ်ႉၵေႃႈ မႃးတီႈၼွင်ၼၢၵ်ႈ တၢင်းတႂ်ႈႁဝ်းၼၼ်ႉၼႃႇ၊ တီႈၽြႃးထၢတ်ႈၸွမ်ၼၢၵ်ႈၼႆႉ တီႈတႂ်ႈလွႆမၼ်းမီးၼွင်ဝႆႉ ပိူၼ်ႈႁွင်ႉၼွင်ၼၢၵ်ႈဢႃႈ။ ၵႆႉမႃးဢၢပ်ႇၼမ်ႉတီႈတႂ်ႈၼၼ်ႉ။ မၢင်ပွၵ်ႈ ဢၼ်လုၵ်ႈၽႃႇ ဢၼ်တီႈၶဝ်ႈပႆတီႈထၢတ်ႈၸွမ်လွႆ ၶဝ်ႁၼ် ပေႃးတိုၼ်ႇၸဝ်ႉမႃးၼႆႉ သမ်ႉပဵၼ်ၽႆ ဢၢႆႈ သင်ၵေႃႈပဵၼ် ၽၵ်းတူပ်းၸိူဝ်းၼႆႉ ပဵၼ်ၽႆၸိူဝ်းၼႆႉ တိတ်းၸွမ်းၵႅတ်းၸွမ်းသင်ဢႃႈ။ မီးဝၼ်းၼိုင်ႈ ၸဝ်ႈပူၼၼ်ႉ လၵ်ႉတူၺ်း ၸင်ႇတေႁၼ်တႄႉဝႃႈ မၼ်းပဵၼ်ၵၢၼ်ၼႆႉ မၼ်းႁၼ်သမ်ႉ ႁၼ်ယူဝ်းယူဝ်းၼႆႉ ပေႃးႁၼ်ၼႆႉ သမ်ႉၶႆႈသႂ်ႇၼၢဝ်သႂ်ႇ မၼ်းယူႇလီ မၼ်းၵေႃႈတၢႆယွၼ်ႉမၼ်း။ ပေႃးႁဵတ်းပဵၼ်သီႇၼႆႉ တီႈၼႆႈ မၼ်းပဵၼ်ဢႃႈ ထုၵ်ႇတီႈႁဵတ်းၸိုဝ်ႈၵေႃႈႁဵတ်းလူးၼႆႉ မၼ်းၸဝ်ႈၸင်ႇလႆႈမႃးတတ်းဢွၵ်ႇပဵၼ်သၢမ်ပွတ်းဢႃႈ တီႈၽြႃးထၢတ်ႈၸွမ်လွႆၼႃႇ။ ထိုင်တတ်းဢွၵ်ႇၵေႃႈ မၼ်းႁၼ်ထၢင်ႇဢဝ်ဢႃႈ။ ဢၼ်ၼႆႉ တီႈပႆတီႈမႃး ၽြႃးထၢတ်ႈၸွမ်ၼၢၵ်ႈၼႆႉ မၼ်းဝႃႈလူၺ်ႈလွင်ႈ တီႈဢၼ်ၸဝ်ႈဢၼ်လႆႈႁဵတ်း ႁၢင်ႈၼႃႇၵႃးတီႈ ၽြႃးထၢတ်ႈၸွမ်လွႆၼႆႉလႄႈ လႆႈမႃးဢၢပ်ႇၼမ်ႉတီႈၽြႃးထၢတ်ႈၸွမ်ၼၢၵ်ႈ။ ဢၼ်ၼႆႉ တီႈမႃးတီႈပႆ ထၢတ်ႈၸွမ်ၼၢၵ်ႈ ဢၼ်ဝႃႈၼၼ်ႉ မၼ်းၵေႃႈမီးတီႈမႃးတီႈပႆၼင်ႇၵဝ်ႇၼေႃႈ၊ ပေႃးဢမ်ႇမီးၵေႃႈ လႃႈလီႈႁွင်ႉၵေႃႈ ဢမ်ႇၸႂ်ႈၼင်ႇၵဝ်ႇ။ ၼႃႇ ပေႃးၸိူင်ႉၼၼ်ၵေႃႈ ပိူဝ်ႈတီႈပုၼ်ႉပဵၼ်ပီႈ တီႈၼႆႈပဵၼ်ၼွင်ႉၼႆလႄႈ ၶဝ်ၸင်ႇလႆႈဢွၼ်မႃးသႂ်ႇၸိုဝ်ႈဝႃႈ ထၢတ်ႈၸွမ်ၼၢၵ်ႈ။ ဢၼ်ၼႆႉၵေႃႈ တီႈပႆတီႈမႃး လွင်ႈပဵၼ်လွင်ႈပႆလွင်ႈမႃး ၼႂ်းပရဝတ်ႉဢွၼ်ႇ ၼႃႇ ၼႂ်းၽြႃးထၢတ်ႈၸွမ်ၼၢၵ်ႈၼႆႉ ၵေႃႈ ပေႃးၸိူင်ႉၼၼ်ၼႆၵေႃႈ ဢၼ်ႁဝ်းလႆႈမႃးတိုဝ်းပတိပတ်ႉၵမ် ဝိပသ်သၼႃႇၵၼ်ၼႆႉ ၵေႃႈ ပိူဝ်ႈၶုၵ်းၸႂ်လႆႈ ၶႆႈၸႂ်ထိုင် ႁၼ်ၼိင်ႈထိုင် ၽြႃးသပ်ႉပၺ်ႇၺုၸဝ်ႈ ပဵၼ်ဝၼ်းၽြႃးပုတ်ႉထၸဝ်ႈႁဝ်း လႆႈၵိူတ်ႇၵေႃႈၸႂ်ႈ၊ ဝၼ်းၼေႃႈ မိူဝ်ႈပႆႇပဵၼ်ၽြႃးၸဝ်ႈၼႆႉ ပိူၼ်ႈႁွင်ႉပဵၼ်ၽူဝ်းထိသတ်းဝႃႈ။ ၸဝ်ႈၸၢႆးသိတ်ႉထၵ်ႉထၼႆႉ မိူဝ်ႈယၢမ်းပႆႇပဵၼ်ၽြႃးပုတ်ႉထၸဝ်ႈၼႆႉ ပိူၼ်ႈႁွင်ႉပဵၼ်ၽူဝ်းထိသတ်း။ ၵႂၢမ်းတႆးႁွင်ႉဝႃႈ ၼေႃႇဢလွင်းၼၼ်ႉၼႃႇ။ ၵႂၢမ်းၽိုၼ်ၵႂၢမ်းပႃႇလိ တီႈႁွင်ႉဝႃႈ ၽူဝ်းထိသတ်းဝႃႈ။ ၽူဝ်းထိသတ်းၼႆႉ ပဵၼ်ၽူႈဢၼ်သၢင်ႈထႅမ်ပႃႇရမီႇ တႃႇတေပဵၼ်ၽြႃးပုတ်ႉထၸဝ်ႈတၢင်းၼႃႈလႄႈ ပၸ်ႉၸေႇၵပုတ်ႉထၸဝ်ႈတၢင်းၼႃႈလႄႈသင် ၽြႃးဢရႁၼ်ႇၼႃႇလႄႈသင်ၼႆႉ ပိူၼ်ႈႁွင်ႉပဵၼ်ၽူဝ်းထိသတ်းမူတ်း ပဵၼ်ၽူဝ်းထိသတ်းၸဝ်ႈတင်းသဵင်ႈဢႃႉ။ ပေႃးၸိူင်ႉၼၼ်ၼႆလႄႈ ပေႃးထိုင်မိူဝ်ႈမၼ်းၸဝ်ႈယူႇၵိူတ်ႇ ၼႂ်းပႃႇၼႂ်းထိူၼ်ႇ ဝၼ်းၵိူတ်ႇမၼ်းၼၼ်ႉ ပဵၼ်ဝၼ်းမိူဝ်ႈၼႆႉ ဝၼ်းလိူၼ် 7 ၶိုၼ်ႈ 15 ၶမ်ႈၼႆႉ ပဵၼ်ဝၼ်းၵိူတ်ႇၶွင်ၽြႃးပုတ်ႉထၸဝ်ႈႁဝ်း ပဵၼ်ဝၼ်းၵိူတ်ႇၶွင်ၼေႃႇလွင်း ၽူဝ်းထိၸဝ်ႈ ၽူဝ်းထိသတ်းၸဝ်ႈ။ တႄႉၼႆႉ ပေႃးထိုင်မႃး ဢႃႇယုဢသၢၵ်ႈလႆႈ 29 ယဝ်ႉၼႆၵေႃႈ ၸင်ႇလႆႈဢွၵ်ႇဝူတ်ႈ ၵေႃႈပိူဝ်ႈႁၼ်သင်ၼႆႉ ႁၼ်တေႇဝတုတ်ႈတင်းႁႃႈၼၼ်ႉ တုတ်ႈတင်းသီႇ ၵိူတ်ႇ ထဝ်ႈ ပဵၼ် တၢႆၼၼ်ႉ လႆႈႁၼ်ၶွၼ်ႈထဝ်ႈ ၶွၼ်ႈပဵၼ် ၶွၼ်ႈတၢႆ ဢဝ်ၵိူတ်ႇသင်ႇဝေႇၵတြႃး ဢိမ်ႇပိူဝ်ႇ မၼ်းၶႂ်ႈၵိူတ်ႇ ၶႂ်ႈထဝ်ႈ ၶႂ်ႈပဵၼ် ၶႂ်ႈတၢႆ ထၢင်ႇဢႃႈ တေပႆႁႃတြႃး တီႈဢၼ်မၼ်းထဝ်ႈ တေပႆႁႃတြႃး တီႈဢၼ်မၼ်းၵိူတ်ႇ ထဝ်ႈ ပဵၼ် တၢႆၵွၼ်ႇ။ ပေႃးမိူဝ်ႈဢႃႇယုၸဝ်ႈလႆႈ 29 ၼႆၵေႃႈ ဢွၵ်ႇထိူၼ်ႇ။ ပေႃးဢွၵ်ႇထိူၼ်ႇမႃးယဝ်ႉၼႆၵေႃႈ ပႆႁႃတြႃး တီႈဢၼ်ၵိူတ်ႇ ထဝ်ႈ ပဵၼ် တၢႆ ၸႂ်ႉဝေႇလႃႇၶၢဝ်းယၢမ်း မိူဝ်ႈ 6 ပီ ယွမ်း 2 လိူၼ် ႁဵတ်းၸိူင်ႉၵေႃႈ တိုၵ်ႉဢမ်ႇလႆႈတြႃးၼႆႉ ႁဵတ်းၸိူင်ႉၵေႃႈ ဢမ်ႇထွမ်ႇၺႃး။ ၵမ်းၼႆႉ ၸင်ႇလႆႈမႃးၶတ်းၸႂ် ၸဵၼ်ႇၸႃႇတူၺ်းလီလီလႄႈ ဢၼ်ၵဝ်ႁဵတ်းမႃးၼႆႉ မၼ်းၸႂ်ႈလၢႆးမၼ်းယဝ်ႉဢႃႈ မၼ်းၽိတ်းမၼ်းပိူင်ႈသဵင်ႈသဵင်ႈဢႃႈ။ မိူၼ်ၼင်ႇမႆႉတီႈမၼ်းယမ်ၼမ်ႉဝႆႉလႄႈ ပဵၼ်မႆႉလိပ်းမိူၼ်ၵၼ်ၼႃႇ သမ်ႉယမ်ၼမ်ႉဝႆႉ မႃးထူဝ်းၵၼ်ၸိူင်ႉၵေႃႈ တႃႇတေလုၵ်ႉပဵၼ်ၾႆးၼႆႉ မၼ်းမီးလူး။ ထႅင်ႈၵမ်းၼိုင်ႈ သမ်ႉမႃးၸဵၼ်ႇၸႃႇဝႃႈ မႆႉလိပ်းလႄႈမႆႉႁႅင်ႈဝႃႈ မႆႉလိပ်းဢၼ်ယမ်ၼမ်ႉဝႆႉၼၼ်ႉ ဢဝ်မႃးသီၸွမ်းမႆႉႁႅင်ႈၵေႃႈ တႃႇတေလုၵ်ႉပဵၼ်ၾႆးၵေႃႈ ဢမ်ႇမီး။ မၼ်းၸဝ်ႈၸင်ႇလႆႈၸဵၼ်ႇၸႃႇဝႃႈ မႆႉႁႅင်ႈလႄႈမႆႉႁႅင်ႈ ပေႃးဝႃႈမႃးထူဝ်းသီၵၼ်ၵေႃႈ မၼ်းတိုၼ်းတေလုၵ်ႉပဵၼ်ၾႆးဢႃႈ။ မၼ်းၸဝ်ႈၸင်ႇလႆႈၽႃႈဝၢင်းပႅတ်ႈ မိူဝ်ႈၵူႈပွၵ်ႈတႄႉ ဢဝ်သိၼ်လႄႈသမႃႇထိ ၼမ်ၼႃတိၵ်းတိၵ်း။ ၵမ်းၼႆႉ မႃးထူၼ်ႈသွင် သမ်ႉဢဝ်သတိလႄႈသမႃႇထိ ၼမ်ၼႃ ၵေႃႈဢမ်ႇပႆႇၸႂ်ႈတိူဝ်ႉ။ သီႇလလႄႈသမႃႇထိၼႆႉ မၼ်းမိူၼ်မႆႉလိပ်းၼႆႉ မႆႉလိပ်းဝႃႈ ထူဝ်းၵႂႃႇႁိုဝ်ၵေႃႈ ဢမ်ႇလုၵ်ႉပဵၼ်ၾႆးလႆႈဝႃႈ။ ၵမ်းၼႆႉ သတိလႄႈသမႃႇထိၼၼ်ႉ သမ်ႉမိူၼ်ၸိူင်ႉ မိူၼ်မႆႉႁႅင်ႈလႄႈမႆႉလိပ်းဝႃႈ ထူဝ်းလႄႈ တႃႇတေလုၵ်ႉပဵၼ်ၾႆးၵေႃႈ ဢမ်ႇပဵၼ်လႆႈဝႃႈ။ ၸင်ႇတေဢဝ်မႆႉႁႅင်ႈလႄႈမႆႉႁႅင်ႈဢႃႈ မႃးထူဝ်း မႃးသီၸွမ်းၵၼ် ၸင်ႇတေလုၵ်ႉပဵၼ်ၾႆးဝႃႈ။ မႆႉႁႅင်ႈလႄႈမႆႉႁႅင်ႈၼၼ်ႉ ပဵၼ်သင်ၼႆ ပဵၼ်ပၺ်ႇၺႃႇၼမ်ၼႃ။ ၸင်ႇတေဢဝ်ပၺ်ႇၺႃႇတူဝ်ၸဝ်ႈၵဝ်ႇၼၼ်ႉ ၼမ်ၼႃ ဢဝ်ဢၼ်တီႈလႆႈႁဵၼ်းႁူႉမႃး တီႈဢရိယသေႇ ဢုတၵ လိုဝ်ႇသီႇ ဢရလိုဝ်ႇသီႇၶဝ်ၼၼ်ႉ ဢဝ်ၽႃႈဝၢင်းပႅတ်ႈလႆႈလႄႈ ၸင်ႇတေမႃးႁဵတ်းလူၺ်ႈတူဝ်ၸႂ်ၸဝ်ႈၵဝ်ႇ တီႈဢၼ်တူဝ်ၸဝ်ႈၵဝ်ႇလႆႈႁၼ်သၽႃႇဝ တီႈဢၼ်ႁဝ်းလႆႈႁေႃးပႆမိူဝ်ႈၸဝ်ႉ။ ပေႃးပဵၼ်ၸိူင်ႉၼၼ်မႃးယဝ်ႉ ဢဝ်ၺၢၼ်ႇပၺ်ႇၺႃႇ ပိၸႃႇရၼႃႇလူ တႆႇတွင်းလူဝႃႈ တီႈမၼ်းၸဵပ်းၵွၼ်ႇၶူၼ် ဢၼ်ၵွင်ၼၵ်းလူင် တီႈမၼ်းဝႅၵ်ႈဝႆႉ ၵွင်ၼၵ်းသင်ၼႆႉ ဢၼ်မၼ်းဝႅၵ်ႈဝႆႉတၢင်းၼွၵ်ႈ ၵွင်ၼၵ်းႁေႃ ၵွင်ၼၵ်းႁိူၼ်း ၵွင်ၼၵ်းဢုတ်ႉၸႃႇၶူဝ်းၶွင် ၵွင်ၼၵ်းမေႃႈၶမ်းလူင်သီႇလုၵ်ႈ ၵွင်ၼၵ်းလုၵ်ႈ ၵွင်ၼၵ်းမေး ၵွင်ၼၵ်းၽူဝ်ၼၵ်း ၵွင်ၼၵ်းမေး ၵွင်ၼၵ်းပေႃႈၼၵ်းမႄႈ ၸိူဝ်းၼႆႉ ႁွင်ႉဢတ်ႉတတၢင်းၼွၵ်ႈၼၼ်ႉ မၼ်းၵေႃႈဝၢင်းပႅတ်ႈ။ ဢေႃႈ မီးသင်တႄႉ ၵေႃႈပေႃးလႆႈၸုၼ်ႉလႆႈၽႃႈဝၢင်းပႅတ်ႈယဝ်ႉဢႃႈ။ ၵေႃႈပေႃးထူမ်ႈၼမ်ႉလၢႆးတူၵ်းလွင်ႈလိၼ်ယဝ်ႉလႄႈ တေၵဵပ်းၵိၼ်ၶိုၼ်းၵေႃႈ ဢမ်ႇၸႂ်ႈမဵဝ်းမၼ်း လႆႈလၢတ်ႈပႆလႅဝ်ႉ လႆႈဢထိထၢၼ်ပႆလႅဝ်ႉ တေပွၵ်ႈၶိုၼ်းပႆၵေႃႈ မၼ်းၸႂ်ႈပဵၼ်ၵေႃႉၸၢႆးယဝ်ႉ မၼ်းပဵၼ်ၸၢႆး ပဵၼ်ၵူၼ်းၸၢႆးယဝ်ႉၼၼ်ႉၼႃႇ။ မၼ်းပဵၼ်ၽူႈၸၢႆးယဝ်ႉဢႃႈ။ တေပွၵ်ႈပႆၶိုၼ်းၼႆႉ မၼ်းၸႂ်ႈလၢႆးမၼ်းယဝ်ႉဢႃႈ မၼ်းဢဝ်ယဝ်ႉဢႃႈ ၸုၼ်ႉယဝ်ႉဢႃႈ ၽႃႈယဝ်ႉဢႃႈ ဝၢင်းယဝ်ႉဢႃႈ ႁဵတ်းၸိူင်ႉၼႆ။ ၵမ်းၼႆႉ ပေႃးဝႃႈမၼ်းၸဵပ်းၵွၼ်ႇၶိုၼ်ႈ မိူဝ်ႈၵႅၼ်ႇမႃးၼႆႉၵေႃႈ ၸင်ႇတေႁၼ်ၵဝ်ႁၼ်ၵူၼၼ်ႉ ႁၼ်ၵဝ်ႁၼ်ၵူၵေႃႈ သမ်ႉတေလႆႈဝၢင်းဝႃႈ ဢေႃႈ ၵဝ်ၼႆႉၵေႃႈ ဢမ်ႇၸႂ်ႈတႄႉ ဢမ်ႇမီးတႄႉလူးၼႆႉ၊ ဢမ်ႇၶႂ်ႈထဝ်ႈၵေႃႈ တိုၼ်းတေလႆႈထဝ်ႈလူးၼႆႉ၊ ဢမ်ႇၶႂ်ႈပဵၼ်ၵေႃႈ တိုၼ်းတေလႆႈပဵၼ်လူးၼႆႉ၊ ဢမ်ႇၶႂ်ႈတၢႆၵေႃႈ တိုၼ်းတေလႆႈတၢႆလူး။ ပေႃးဝႃႈမၼ်းပဵၼ်ၵဝ်တႄႉတႄႉ ဢမ်ႇလူဝ်ႇထဝ်ႈ ဢမ်ႇလူဝ်ႇပဵၼ် ဢမ်ႇလူဝ်ႇတၢႆ ဢၼ်ၼႆႉၵေႃႈ ဢမ်ႇၸႂ်ႈလူး ၵဝ်ၼႆႉၵေႃႈ ၸင်ႇတေဝၢင်းပဵၼ် ဢမ်ႇၸႂ်ႈၵဝ်ၼၼ်ႉ ပွင်ႇဝႃႈ ဢၼတ်ႉတၼႃႇ။ ဢဝ်သမ်ႇမႃႇတိတ်ႉထိ ႁၼ်သမ်ႇမႃႇသင်ႇၵပ်ႉပ ပိၸႃႇရၼႃႇလူ ႁၼ်တုၵ်ႉၶ ႁူႉၸၵ်းႁဵတ်ႇတုၵ်ႉၶ ယဝ်ႉၵေႃႈ ဝၢင်းႁဵတ်ႇတုၵ်ႉၶ ပဵၼ်ဢၼတ်ႉတၼႃႇ။ ႁဵတ်ႇတုၵ်ႉၶ တင်းမူတ်းတင်းသဵင်ႈၵေႃႈ မိူဝ်ႈတၼ်ႁႃ ၵႂၢမ်းယၢၵ်ႈ ၶႂ်ႈလႆႈ ၶႂ်ႈပဵၼ် ၶႂ်ႈမီး ဢတ်ႉတ မႃႇၼ လႄႈ လေႃးၽ။ ဢတ်ႉတ ဝႃႈပဵၼ်ၵဝ် ၵဝ် ၵဝ်ပဵၼ်၊ မႃႇၼ ဝႃႈမီးၵဝ် ၵဝ်မီး၊ လေႃးၽ သမ်ႉၶႂ်ႈလႆႈဢၼ်ပဵၼ်ၵဝ် ၵဝ်ပဵၼ်၊ ၶႂ်ႈလႆႈဢၼ်မီးၵဝ် ၵဝ်မီးၼၼ်ႉၼႃႇ။ ဢၼ်သၢမ်တူဝ်ၼႆႉ ႁဵတ်းၵၢၼ်လူး။ ပေႃးႁူႉႁၼ်ပွင်ႇၸႅင်ႈလႅင်းၸႂ်ၸိူင်ႉၼႆ ပေႃးၸမ်မိူင်းလႅင်းမႃး မိူဝ်ႈလိူၼ် 7 ၶိုၼ်ႈ 15 ၶမ်ႈ ၼႃႇလီႇ 6 မူင်း တႃဝၼ်းၵေႃႈ ၽုတ်းဢွၵ်ႇမႃးၸပ်းၸပ်းဢႃႈ။ မၼ်းၸဝ်ႈၵေႃႈ လႆႈဢႃႇသဝၵ်ႉၶၺၢၼ်ႇၼၼ်ႉၼႃႇ၊ ဢႃႇသဝ တင်းမူတ်းတင်းသဵင်ႈ ဢႃႇသဝ ၵိလေႇသႃႇ 1500 ၼၼ်ႉၼႆႉၵေႃႈ ၶၢတ်ႇတူၵ်းပူတ်းသဵင်ႈၵႂႃႇ။ မိူဝ်ႈဝၼ်းမိူဝ်ႈၼႆႉ မိူဝ်ႈလိူၼ် 7 ၶိုၼ်ႈ 15 ၶမ်ႈ မိူဝ်ႈၵၢင်ၼႂ်ၸဝ်ႉ 6 မူင်း 5 မူင်းပၢႆ တေႃႇထိုင် 6 မူင်း မိူၼ်ႁဝ်းတိုၵ်ႉၼင်ႈတြႃးယူႇမိူဝ်ႈၸဝ်ႉ။ မၼ်းၸဝ်ႈၵေႃႈလႆႈပဵၼ်ပုတ်ႉထၸဝ်ႈ ၵိူတ်ႇၶိုၼ်ႈမႃးၼႂ်းလူၵ်ႈလေႃးၵႃႉၼႆႉ ပဵၼ်ၶိုၼ်ႈမႃးပဵၼ်သမ်ႇမႃႇသမ်ႇပုတ်ႉထၸဝ်ႈ လႆႈတသရု ဢၼ်ၼႆႉၵေႃႈပဵၼ်ဝၼ်းဢယေးယႂ်ႇသမ်ၶၼ် တီႈဢၼ်ႁဝ်းပေႃးလႆႈႁူႉလႆႈႁၼ် လႆႈယုမ်ႇယမ် ၼပ်ႉထိုဝ်သႃႇသၼႃႇပုတ်ႉထၸဝ်ႈလႄႈသင် လႆႈၶိုၼ်ႈၸိုဝ်ႈဝႃႈပဵၼ်ၶွၼ်ပုတ်ႉထသႃႇသၼႃႇၼၼ်ႉလႄႈသင်ၼႆႉ ပေႃးႁဝ်းပဵၼ်ပုတ်ႉထသႃႇသၼႃႇၼၼ်ႉ ပုတ်ႉထၼႆႉပဵၼ်ၽူႈႁူႉၽူႈတိုၼ်ႇဝႃႈ ၽႃႇသႃႇၼႆႉ ၸႅင်ႈလႅင်းတီႈၵတ်းယဵၼ်ဝႃႈ ပုတ်ႉထၽႃႇသႃႇၼၼ်ႉ ပုတ်ႉထၼႆႉ ၵေႃႉႁူႉၵေႃႉတိုၼ်ႇဝႃႈ ၽႃႇသႃႇဢၼ်ဝႃႈၼၼ်ႉ ၸႅင်ႈလႅင်းတီႈၵတ်းယဵၼ်ဝႃႈ ႁူႉသင် ႁူႉဝႃႈတုၵ်ႉၶပဵၼ်ဢၼတ်ႉတဝႃႈ ၵေႃႉႁူႉဢၼ်ဝႃႈၼၼ်ႉ ႁူႉဢၼ်တီႈမၼ်းၸဵပ်း ၸဵပ်းယူႇတီႈတူဝ်လႄႈသင် ၸဵပ်းယူႇတီႈၸႂ်လႄႈသင် ၸဵပ်းပႆတင်းသဵင်ႈၼၼ်ႉလႄႈသင် မၼ်းဢမ်ႇၸႂ်ႈၶွင်ၵဝ် မၼ်းပဵၼ်ဢၼတ်ႉတၼႃႇ။ ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ်ၼၼ်ႉ ဢၼ်ၼၼ်ႉႁွင်ႉဝႃႈ ပဵၼ်ၵေႃႉႁူႉဢႃႉ ၵေႃႉတိုၼ်ႇ ဢၼ်ဝႃႈၼႆႉ ဢမ်ႇတၢႆထႅင်ႈဢႃႉဝႃႈ။ ပုတ်ႉထၸဝ်ႈၼႆႉ ဢမ်ႇတၢႆဢႃႉ၊ ၽြႃးဢရႁၼ်ႇၶဝ်ၸဝ်ႈၵေႃႈ ဢမ်ႇတၢႆဢႃႉဝႃႈ၊ လႆႈၸႂ်ဢမ်ႇတၢႆဢႃႉ ႁွင်ႉဝႃႈပဵၼ်ပုတ်ႉထဝႃႈ။ ဢရႁၼ်ႇတသမ်ႇမႃႇသမ်ႇပုတ်ႉထၸဝ်ႈၼႆႉ ဢရႁၼ်ႇတသမ်ႇမႃႇသမ်ႇပုတ်ႉထၸဝ်ႈ ၽြႃးဢရႁၼ်ႇၼႆႉသင် ၽြႃးပုတ်ႉထၸဝ်ႈၼၼ်ႉၼႆႉသင်ၵေႃႈ ဢမ်ႇတၢႆထႅင်ႈဝႃႈ၊ ပွင်ႇဝႃႈတိုၼ်ႇ တိုၼ်ႇၼႆႉ ပွင်ႇဝႃႈဢမ်ႇတၢႆဝႃႈ။ ၸႅင်ႈလႅင်းတီႈၵတ်းယဵၼ်ၼႆႉ ဢၼ်မၼ်းၸဵပ်းၵႅၼ်ႇတူင်ႉတွတ်ႇ ၼဵတ်းသၢၼ်ႇသၼ်ႇဝႆယူႇတီႈတူဝ်ၼႆႉ ဢၼ်ႁူႉၸဵပ်းၵႅၼ်ႇတူင်ႉတွတ်ႇ ၼဵတ်းသၢၼ်ႇယူႇတီႈၸႂ်ၼၼ်ႉ ဢၼ်ႁပ်ႉဢဝ်ၸဵပ်းၵႅၼ်ႇတူင်ႉတွတ်ႇ ၼဵတ်းသၢၼ်ႇယူႇတီႈဝေႇတၼႃႇၼၼ်ႉ တီႈမၼ်းပဵၼ်ယူႇၸိူင်ႉၼၼ်ၼၼ်ႉ မၼ်းဢမ်ႇၸႂ်ႈၵဝ် မၼ်းပဵၼ်ဢၼတ်ႉတ။ ႁၼ်ယူႇ ႁူႉယူႇ မီးယူႇ ၵူၺ်းၵႃႈ မၼ်းဢမ်ႇၸႂ်ႈၵဝ်။ ဢၼ်ၼႆႉ မၼ်းႁူႉယၢပ်ႇၼႃႇဝႃႈ။ ပေႃးဝႃႈဢမ်ႇပဵၼ်ပုတ်ႉထသႃႇသၼႃႇၼႆႉ ဢမ်ႇႁူႉဢၼ်ၼႆႉ။ တွၼ်ႈၼၼ်ႉ မၢင်ပွၵ်ႈ ႁဝ်းပဵၼ်ပုတ်ႉထသႃႇသၼႃႇၵေႃႈ ဝႃႈၵပ်းသိုပ်ႇၵၼ်ၼႃႇ။ ဝႃႈလူၺ်ႈလွင်ႈမႃႉၽုင်တိၼ် ဝႃႈလူၺ်ႈလွင်ႈသဵၼ်ႈႁေႃႁိူၼ်း ဝႃႈလူၺ်ႈလွင်ႈၽိင်ႈထုင်း ဝႃႈလူၺ်ႈလွင်ႈႁိတ်ႈလွင်ႈထုင်းၵူၺ်းလူး။ ဢၼ်တႄႉတႄႉ ဢၼ်ၸႅတ်ႈၸႅတ်ႈၸၢင်ႇၸၢင်ႇမၼ်းၵေႃႈ ႁဝ်းၵေႃႈတေဢမ်ႇပေႃးလႆႈႁူႉ ဢမ်ႇပေႃးလႆႈယိၼ်း ဢမ်ႇပေႃးလႆႈႁဵတ်း ပေႃးႁဝ်းဢမ်ႇမႃးၸၢင်ႈ ၵိုဝ်းပတိပတ်ႉၼၼ်ႉ တီႈပွင်ႇမၼ်းပဵၼ်ႁိုဝ် ဢၼ်ႁဝ်းဝႃႈပဵၼ်ၸဝ်ႈပုတ်ႉထသႃႇသၼႃႇ ဝႃႈၼၼ်ႉၼႆႉၵေႃႈ ႁဝ်းတေဢမ်ႇႁူႉတီႈပွင်ႇဢႃႈ။ ဢမ်ႇၸႂ်ႈဝႃႈ ၶိုၼ်ႈဝတ်ႉၶိုၼ်ႈဝႃးၼမ်လႄႈ ဝႃႈပဵၼ်ပုတ်ႉထသႃႇသၼႃႇၵေႃႈ ဢမ်ႇၸႂ်ႈဝႃႈ။ မီးၸေႇတိယထၢတ်ႈ ပဵၼ်မိုၼ်ႇပဵၼ်သႅၼ်ၼႆႉ ပဵၼ်ပုတ်ႉထၵေႃႈ ဢမ်ႇၸႂ်ႈ။ မီးၸဝ်ႈသင်ႇၶ ဢၼ်ႁူဝ်မိုၼ်ႇႁူဝ်ႁဵင်ၵေႃႈ ဢမ်ႇၸႂ်ႈ။ ၵူၼ်းၼုင်ႈၶူဝ်းၶၢဝ်ၶူဝ်းပိူၵ်ႇလႄႈ ၶဝ်ႈဝတ်ႉၵေႃႈ ဢမ်ႇၸႂ်ႈဝႃႈ။ သႃႇသၼႃႇပုတ်ႉထၸဝ်ႈၼႆႉ ဝႃႈလူၺ်ႈလွင်ႈ ၵေႃႉႁူႉၵေႃႉတိုၼ်ႇ ၸႅင်ႈလႅင်းတီႈၵတ်းယဵၼ် ႁူႉတုၵ်ႉၶပဵၼ်ဢၼတ်ႉတ တိုၼ်ႇၵေႃႈ ပွင်ႇဝႃႈဢမ်ႇတၢႆ။ ၽႃႇသႃႇၼၼ်ႉ ပွင်ႇဝႃႈ ဢၼ်မၼ်းၸဵပ်းၵႅၼ်ႇတူင်ႉတွတ်ႇ ၼဵတ်းသၢၼ်ႇယူႇၼၼ်ႉ တီႈဢၼ်မၼ်းပဵၼ်ရုပ်ႈ ဢၼ်မၼ်းပဵၼ်ၸႂ် ၸေႇတသိၵ်ႈ ရုပ်ႈ တင်းမူတ်းတင်းသဵင်ႈၼႆႉ မၼ်းပဵၼ်ဢၼတ်ႉတၼႃႇ။ ရုပ်ႈ ႁွင်ႉဝႃႈတူဝ်ၼႆႉ ႁွင်ႉဝႃႈရုပ်ႈဝႃႈ။ ၸႂ် ဢၼ်ဝႃႈႁွင်ႉဝိၺ်ႇၺၢၼ်ႇဝႃႈ ဝေႇတၼႃႇၼၼ်ႉၼႃႇ ႁွင်ႉဝႃႈ ဢၼ်ၸဵပ်းၵႅၼ်ႇတူင်ႉတွတ်ႇ ၼဵတ်းသၢၼ်ႇ ဝေႇတၼႃႇ။ ၼႂ်းရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇၼႆႉ မၼ်းတင်းမူတ်းတင်းသဵင်ႈၼႆႉ မၼ်းပဵၼ်ဢၼတ်ႉတ ဢမ်ႇၸႂ်ႈၶွင်ႁဝ်းတႄႉ။ ပေႃးသရုပ်ႈ တင်းမူတ်းတင်းသဵင်ႈၼၼ်ႉၵေႃႈ ထမ်းတင်းမူတ်းတင်းသဵင်ႈၼၼ်ႉ မၼ်းပဵၼ်ဢၼတ်ႉတ။ သပ်ႉပေႇ ထမ်ႇမႃႇ ဢၼတ်ႉတႃႇ။ ထမ်းမၼ်းဝႃႈၼႆႉ မၼ်းဢမ်ႇၸႂ်ႈတီႈၵႆ မၼ်းယူႇတီႈၸမ်ၼႆႉ။ တီႈမၼ်းၸဵပ်း မၼ်းသႅပ်ႇ မၼ်းမႆႈ မၼ်းၵႅၼ်ႇယူႇတီႈတူဝ်ၼႆႉ ဢၼ်ၼႆႉႁွင်ႉမၼ်းပဵၼ်ထမ်း။ ပေႃးႁဝ်းဢမ်ႇပွင်ႇ ႁဝ်းဝႃႈပဵၼ်တူဝ်ႁဝ်း ပဵၼ်ဢထမ်ႇဝႃႈ။ ပေႃးဝႃႈပွင်ႇဝႃႈ ဢေႃႈ မၼ်းဢမ်ႇၸႂ်ႈတူဝ်ႁဝ်းၼႆႉ ပဵၼ်ထမ်းဝႃႈၼႃႇ။ ပေႃးဝႃႈႁဝ်းယင်းတိုၵ်ႉဝႃႈပဵၼ်တူဝ်ႁဝ်းယူႇၼႆႉ ပဵၼ်ဢထမ်ႇမ။ ဢထမ်ႇမ ဢထမ်ႇမ ဢမ်ႇၸႂ်ႈပဵၼ်ထမ်ႇမဝႃႈ။ ပေႃးႁဝ်းယင်းတိုၵ်ႉဝႃႈ ဢေႃႈ ပဵၼ်ၶႃၵဝ်ၸဵပ်း ပဵၼ်ဢႅဝ်ၵဝ်ၸဵပ်း ပဵၼ်တွင်ႉၵဝ်ၸဵပ်း ၸႂ်ၵဝ်တီႈၶၢတ်ႇ ၵဝ်ၼႆႉၸဵပ်းၼႃႇ ၸိူင်ႉၼႆ ယင်းတိုၵ်ႉပဵၼ်ဢထမ်ႇမယူႇ မၼ်းဢမ်ႇၸႂ်ႈပဵၼ်ထမ်ႇမ။ ထမ်ႇမၼႆႉ ပွင်ႇဝႃႈ ဢမ်ႇၸႂ်ႈတူဝ်ႁဝ်းဢႃႈ ဢမ်ႇၸႂ်ႈၸႂ်ႁဝ်းလႄႈ ဢမ်ႇၸႂ်ႈၸဵပ်းႁဝ်းဢႃႈ။ မၼ်းပဵၼ်ရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇဝႃႈ။ ရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇၼႆႉ ပဵၼ်ဢၼတ်ႉတဝႃႈ။ ထႃႈဝႃႈ မၼ်းဢမ်ႇၸႂ်ႈတူဝ်ႁဝ်းၼႆႉ မၼ်းသမ်ႉပဵၼ်သင် ရုပ်ႈဢၼ်ဝႃႈၼၼ်ႉ။ ရုပ်ႈၼၼ်ႉ မၼ်းၵိူတ်ႇၵိူတ်ႇလပ်းလပ်းတိၵ်းတိၵ်းဢႃႈ မၼ်းၶၢႆႉယၢႆႉပႆတိၵ်းတိၵ်းဢႃႈ။ ၸွၵ်းတီႈၼိုင်ႈဢဝ် ပႆတီႈၼိုင်ႈ၊ ၸွၵ်းတီႈၼိုင်ႈဢဝ် ပႆတီႈၼိုင်ႈ၊ ၶၢႆႉတီႈၼိုင်ႈဢဝ် ပႆတီႈၼိုင်ႈတိၵ်းတိၵ်း။ ၼၼ်ႉၼႃႇ မၼ်းပဵၼ်ၶွင်ရုပ်ႈ မၼ်းပဵၼ်ရုပ်ႈႁဵတ်းၵၢၼ်။ ပေႃးဝႃႈမၼ်းပဵၼ်ၸႂ်ႁဝ်းၼႆႉ သမ်ႉပဵၼ်သင်ၼႆႉ ပဵၼ်ၼႃႇမထမ်ႇ။ ၼႃႇမထမ်ႇ သမ်ႉပဵၼ်ႁိုဝ်ၼႆႉ ဢၼ်မၼ်းၸဵပ်းၵႅၼ်ႇတူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶွမ်ႈတႂ်ႈၼႆႉ ပဵၼ်ထၢတ်ႈလူမ်းဢႃႈ။ ၸႂ်ႁဝ်းဝႃႈၼႆႉ မၼ်းၸႂ်ႈ မၼ်းပဵၼ်ထၢတ်ႈလူမ်း။ ဢၼ်မႆႈဢၼ်ၵတ်းၼၼ်ႉ ဢၼ်ဢုၼ်ႇဢၼ်ၼၢဝ်ၼၼ်ႉ ပဵၼ်တေႇၸေႃးထၢတ်ႈ ထၢတ်ႈၾႆးဢႃႈ။ ဢၼ်မၼ်းမႆႈယူႇ ၵတ်းယူႇၸိူဝ်းၼႆႉ ပဵၼ်ထၢတ်ႈၾႆး။ ဢၼ်ၼၵ်းဢၼ်ၶႅင်ယူႇၼႆႉ ပဵၼ်ထၢတ်ႈလိၼ်။ ဢၼ်ၵိူတ်ႇၵိူတ်ႇလပ်းလပ်း ပဵၼ်ပဵၼ် လပ်းလပ်းယူႇၸိူဝ်းၼၼ်ႉၵေႃႈ ပဵၼ်ထၢတ်ႈၼမ်။ ဢၼ်ၼႆႉ ပေႃးႁဝ်းတူၺ်းပႆၼႆႉ ႁၼ်ၼေႃႈ ၸႂ်ဢၼ်ပႆႁူႉၸိူဝ်းၼၼ်ႉ ပႂ်ႉႁူႉတၢင်းၸိူဝ်ႉတၢင်းလွင်ႈ ပႂ်ႉႁူႉလွင်ႈပိူၼ်ႈလွင်ႈၶဝ် ပႂ်ႉႁူႉလွင်ႈႁဝ်းၼႆႉ မၼ်းၸႂ်ႈဢၼ်တႄႉ။ ပႆႁၼ်တႂ်ႈႁၼ်ၼိူဝ်ၵေႃႈ မၼ်းပဵၼ်ဢၼ်တႄႉဝႃႈ။ တီႈမၼ်းႁၼ်ၸဵပ်း ႁၼ်ၵႅၼ်ႇ ႁၼ်တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶွမ်ႈတႆႇ မႆႈၵတ်း ဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုမ်းယွတ်ႈ ပိုတ်ႇလပ်းသၼိတ်ႉ ဢၼ်ၼႆႉ ၸင်ႇတေႁွင်ႉဝႃႈ ထမ်းမီးၼႆႉၵေႃႈ ႁၼ်ဝႃႈ ႁၼ်ယူႇ တီႈဢၼ်မၼ်းၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ႁူႉတီႈဢၼ်မၼ်းၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ႁပ်ႉဢဝ်တီႈဢၼ်မၼ်းၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆၼႆႉ ႁၼ်ယူႇ ႁူႉယူႇ ယဝ်ႉၵေႃႈ ယွမ်းႁပ်ႉဝၢင်းပဵၼ်ဢၼတ်ႉတႃႇ။ ႁၼ်ယူႇ ႁူႉယူႇ မီးယူႇ သမ်ႉဝၢင်းပဵၼ်ဢၼတ်ႉတႃႇ။ ဢမ်ႇၸႂ်ႈၵဝ်ၼႆႉ ပွင်ႇဝႃႈ ဢၼတ်ႉတႃႇဝႃႈ။ ဢၼ်ၼႆႉ ၸင်ႇတေႁွင်ႉဝႃႈ ထမ်းမီးၼႆႉၵေႃႈ ႁႂ်ႈႁၼ်၊ ထမ်းၸႂ်ႈၼႆႉၵေႃႈ ႁူႉဝႃႈ။ ပေႃးမီးတူဝ်ႁၼ်ၼႆ တူဝ်ႁူႉၸိူင်ႉၼႆတႄႉ မၼ်းတေလႆႈထူပ်းလႆႈၺႃးမၼ်းမၼ်း။ မၼ်းတေမေႃသုတ်း မေႃသဵင်ႈ မေႃႁၢႆပႆ။ ဢတ်ႉတတူၵ်းၶၢတ်ႇယဝ်ႉၵေႃႈ ဝိၸိၵိတ်ႉသႃႇၵေႃႈၶၢတ်ႇ။ ဢၼ်ၸဵပ်းလႄႈသင် တုၵ်ႉၶလႄႈသင်ၼႆႉၵေႃႈ မၼ်းၵေႃႈတေႁၢႆပႆဢႃႈ။ ပေႃးမၼ်းႁၢႆပႆယဝ်ႉၵေႃႈ ၸင်ႇတေပႆၸၢမ်းပူၺ်ႇ သုၶဝေႇတၼႃႇ ဢၼ်ႁွင်ႉဝႃႈ ၼိပ်ႉပၢၼ်ႇ ႁွင်ႉဝႃႈ ၼိရေႃးထသၸ်ႉၸႃႇၼၼ်ႉၼႆႉၵေႃႈ တေလႆႈႁပ်ႉ တေလႆႈၸၢမ်း တေလႆႈသဝူၺ် သုၶ သၼ်ႇတိသုၶ ၼႂ်းၽဝၸၢတ်ႈၼႆႉၵမ်းလဵဝ်။ ဢမ်ႇလူဝ်ႇပႆမိူဝ်ႈၽုၵ်ႈမိူဝ်ႈႁိုဝ်း။ ႁဝ်းႁဵတ်းမိူၼ်ၼႆၵေႃႈ ႁဝ်းတေလႆႈထူပ်းလႆႈၺႃးမိူၼ်ၼၼ်ၵမ်းလဵဝ်။ မၼ်းၸႂ်ႈဝႃႈ ၼိပ်ႉပၢၼ်ႇ ၵႂၢမ်းသုၵ်း ဢၼ်ဝႃႈၼၼ်ႉ သုၵ်း တီႈမၼ်းယူႇၼႂ်းတူဝ်ၼႂ်းၸႂ်ၼႆႉၵေႃႈ တေလႆႈထူပ်းလႆႈၺႃး ၼႂ်းၸၢတ်ႈၼႆႉၵမ်းလဵဝ်ဢႃႈ။ သုၵ်းၼႂ်းမိူင်းၵူၼ်းၼႆႉသင် သုၵ်းၼႂ်းမိူင်းသဝၼ် မိူင်းၼိပ်ႉပၢၼ်ႇၼၼ်ႉၼႆႉသင်ၵေႃႈ တေလႆႈထူပ်းလႆႈၺႃးမိူဝ်ႈလဵဝ်ၵမ်းလဵဝ်။ ပေႃးႁဝ်းႁဵတ်း ႁဝ်းၸၢင်ႈတိုဝ်းၵမ်ပႆၵေႃႈ ၵွပ်ႈပိူဝ်ႈဢၼ်ႁဝ်းမႃးႁဵတ်းၸၢင်ႈတိုဝ်း ပတိပတ်ႉယူႇၼႆႉ မၼ်းပဵၼ်ပရမတ်ႉထ။ ပရမတ်ႉထၼႆႉ ပွင်ႇဝႃႈ ဢၼ်တႄႉတီႈမၼ်းမီး။ ပေႃးႁဝ်းႁႃဢၼ်တႄႉ ႁၼ်ဢၼ်တႄႉၵေႃႈ ႁဝ်းတေလႆႈဢၼ်တႄႉ။ ပေႃးႁဝ်းႁႃဢၼ်ၵႅတ်း ႁၼ်ဢၼ်ၵႅတ်းၵေႃႈ ႁဝ်းတေလႆႈဢၼ်ၵႅတ်း။ ၸင်ႇဝႃႈ ႁဝ်းပႆႁၼ်ၽီႁၼ်ၽွမ်ႉ ပႆႁၼ်မိူင်းၽီမိူင်းသင်ၵေႃႈ မၼ်းဢမ်ႇၸႂ်ႈပဵၼ်ဢၼ်တႄႉၼၼ်ႉ၊ မၼ်းပဵၼ်ဢၼ်ယွၵ်ႇဢၼ်လႅၼ်ႁဝ်းၵူၺ်း။ ၵမ်းပႆႁၼ်ထၢတ်ႈဝႃႈ ၵမ်းပႆႁၼ်ၽြႃးၸဝ်ႈဝႃႈ ၵမ်းပႆႁၼ်တႂ်ႈႁၼ်ၼိူဝ်ၸိူင်ႉၼႆ မၼ်းဢမ်ႇၸႂ်ႈပဵၼ်ဢၼ်တႄႉ။ ပႆႁၼ်ငိုၼ်းႁၼ်ၶမ်းၸိူင်ႉၼႆ ပႆႁၼ်ထီႁၼ်ႁူၺ်ၸိူင်ႉၼႆ မၼ်းဢမ်ႇၸႂ်ႈဢၼ်တႄႉ။ ဢၼ်မၼ်းပဵၼ်ဢၼ်တႄႉၼႆႉ ဢၼ်မၼ်းႁၼ်ၸဵပ်း ႁၼ်သႅပ်ႇ ႁၼ်မႆႈၼႆႉ မၼ်းပဵၼ်တုၵ်ႉၶသၸ်ႉၸႃႇ တီႈဢၼ်မၼ်းမီးတႄႉ မီးၵၼ်ၵူႈၵေႃႉ ဢမ်ႇဝႃႈလႅၵ်ႈဝႃႈၼုမ်ႇ ဢမ်ႇဝႃႈၽူႈယိင်းၽူႈၸၢႆး ဢမ်ႇဝႃႈၵူၼ်းပီႈၵူၼ်းယွမ် ဢမ်ႇဝႃႈၵူၼ်းသႃႇသၼႃႇၼႆၼႃႇ ပေႃးဝႃႈ ဢမ်ႇဝႃႈၵူၼ်းမဵဝ်းၼႆ ၵူၼ်းလမ်ၵူၼ်းၵမ်ၵေႃႈ ႁၼ်မူတ်း။ ဢၼ်ၽႂ်ဢမ်ႇႁၼ်မၼ်းမီး ၸင်ႇဝႃႈမၼ်းပဵၼ်ပရမတ်ႉထ ပဵၼ်ဢၼ်ၸႅတ်ႈၼၼ်ႉၼႃႇ။ ပေႃးႁဝ်းႁႃဢၼ်ၸႅတ်ႈၵေႃႈ ႁဝ်းၵေႃႈတေႁၼ်ဢၼ်ၸႅတ်ႈ။ ၸင်ႇဝႃႈဢၼ်ၸႅတ်ႈလိူဝ်ၸဵပ်းၼႆႉၵေႃႈ တေဢမ်ႇမီးသင်ထႅင်ႈဢႃႈ။ ဢၼ်ၸဵပ်း ဢၼ်သႅပ်ႇ ဢၼ်မႆႈယူႇၼႆႉ ႁၼ်ၵၼ်ၵူႈၵေႃႉ မီးၵၼ်ၵူႈၵေႃႉ။ ပေႃးႁၼ်ၼမ်ယဝ်ႉၼမ်ထႅင်ႈ ပေႃးမၼ်းပေႃႇၵိူတ်ႇၶိုၼ်ႈပဵၼ်မႃး ပေႃးၸဵပ်းၵႅၼ်ႇတူင်ႉတွတ်ႇၼႆႉသၢၼ်ႇ ပေႃႇၵိူတ်ႇၶိုၼ်ႈပဵၼ်မႃးယဝ်ႉၼႆၵေႃႈ ၶႃၵဝ်ၼႆႉ ပေႃးဝႃႈၸဵပ်းမီးတီႈလႂ်ၵေႃႈ ၵဝ်ၵေႃႈမီးတီႈၼၼ်ႈ။ ၸဵပ်းၼႆႉပဵၼ်တူဝ်တုၵ်ႉၶ ဢၼ်ၵဝ်ၼၼ်ႉပဵၼ်ႁဵတ်ႇၶွင်တုၵ်ႉၶ ႁွင်ႉဝႃႈတူဝ်သမုတယသၸ်ႉၸ။ ႁဵတ်ႇတုၵ်ႉၶဝႃႈပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ်ၼႆႉ ႁၼ်ဢႃႈ။ ပေႃးႁၼ်ယဝ်ႉၵေႃႈ ဢဝ်ၵဝ်တူဝ်ၼၼ်ႉဢွၵ်ႇ ဢမ်ႇမီးႁူဝ် ဢမ်ႇမီးၶႃ ဢမ်ႇမီးမိုဝ်း ဢမ်ႇမီးတူဝ် ဢမ်ႇမီးၸႂ် ဢမ်ႇမီးၸဵပ်း။ ပေႃးဝႃႈမၼ်းပဵၼ်ႁူဝ်ၵဝ်ၵေႃႈ ယႃႇပေမၼ်းၸဵပ်း၊ ပေႃးဝႃႈမၼ်းပဵၼ်တူဝ်ၵဝ်ၵေႃႈ ယႃႇပေမၼ်းၵွၼ်ႇမၼ်းၶိုၼ်ႈ၊ ပေႃးဝႃႈမၼ်းပဵၼ်တွင်ႉၵဝ် ယႃႇပေတွင်ႉၸဵပ်း၊ ပေႃးမၼ်းပဵၼ်ၵွၼ်ႈၵဝ် ယႃႇပေၵွၼ်ႈၵဝ်ၸဵပ်း၊ ပေႃးဝႃႈမၼ်းပဵၼ်ၶႃၵဝ် ယႃႇပေၶႃမၼ်းၸဵပ်း၊ ပေႃးဝႃႈမၼ်းပဵၼ်လုၵ်ႈပဵၼ်ဢဵၼ်ၵဝ်ၵေႃႈ ယႃႇပေလုၵ်ႈမၼ်းၸဵပ်းမၼ်းၵႅၼ်ႇ။ ၵွပ်ႈပိူဝ်ႈမၼ်းဢမ်ႇၸႂ်ႈၶွင်ၵဝ်ၼႆႉ မၼ်းပဵၼ်တုၵ်ႉၶၵူၺ်းၼႆႉ တီႈမၼ်းပဵၼ်ယူႇမီးယူႇၼႆႉ လႅၵ်ႈလၢႆႈၶၢႆႉဢဝ်တိၵ်းတိၵ်း မၼ်းပဵၼ်တုၵ်ႉၶၶၢၼ်ၸႂ် ဝႃႈလႆႈ မၼ်းတဵင်ႈ မၼ်းပဵၼ်ဢၼိၸ်ႉၸ ဝႃႈမၼ်းဝႃႈတဵင်ႈ တုၵ်ႉၶၶၢၼ်ၸႂ် ဢၼတ်ႉတ ဢုပ်ႉပိူင်ႇဢမ်ႇလႆႈ ၸီႉသင်ဢမ်ႇလႆႈ။ ဢၼ်ႁဝ်းလူဝ်ႇႁူႉလူဝ်ႇႁၼ် လူဝ်ႇပွင်ႇၸႅင်ႈလႅင်းၸႂ်တႄႉၼႆၵေႃႈ ႁဝ်းပွင်ႇၸႅင်ႈလႅင်းၸႂ်ဝႃႈ မၼ်းမႃးတီႈတူဝ်ၵေႃႈ ဢမ်ႇၸႂ်ႈတူဝ်လဝ် ဢၼတ်ႉတ၊ မႃးတီႈၸႂ်ၵေႃႈ ဢမ်ႇၸႂ်ႈၸႂ်လဝ် ဢၼတ်ႉတ၊ မႃးတီႈၸဵပ်းၵေႃႈ ဢမ်ႇၸႂ်ႈၸဵပ်းလဝ် ဢၼတ်ႉတ။ ဢၼ်ၼႆႉပွင်ႇဝႃႈ ထမ်းမီးၵေႃႈႁၼ် ထမ်းၸႂ်ႈၼႆၵေႃႈႁူႉ၊ ဢၼ်မီးႁႂ်ႈႁၼ် ဢၼ်ၸႂ်ႈၵေႃႈႁႂ်ႈႁူႉ၊ ႁႃဢၼ်တႄႉ ႁၼ်ဢၼ်တႄႉ လႆႈဢၼ်တႄႉ ယဝ်ႉၵေႃႈတေပဵၼ်ဢၼ်တႄႉဝႃႈ။ ထမ်းမီးဢမ်ႇႁၼ် ထမ်းၸႂ်ႈဢမ်ႇႁူႉၼႆ ပွင်ႇဝႃႈ မီးႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ် ဢၼ်ၼႆႉပွင်ႇဝႃႈ ဢထမ်ႇမဝႃႈ။ ထမ်းမီးတႄႉ သမ်ႉႁၼ်သမ်ႉဝႃႈ ႁၼ်ပဵၼ်ၶွင်ၵဝ်တိၵ်းတိၵ်း၊ ႁၼ်ဝႃႈပဵၼ်ၶႃၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ်တိၵ်းတိၵ်းၼႆႉ။ ထႃႈဝႃႈမၼ်းပဵၼ်ၶွင်ၵဝ်တႄႉၵေႃႈ မၼ်းယႃႇပေၸဵပ်း ယႃႇပေၵူၼ်ႈ ယႃႇပေၶိုၼ်ႈ ယႃႇပေထဝ်ႈ ယႃႇပေပဵၼ် ယႃႇပေတၢႆ။ ၵွပ်ႈပိူဝ်ႈမၼ်းဢမ်ႇၸႂ်ႈၶွင်ၵဝ်ၼၼ်ႉၼႃႇ မၼ်းၸင်ႇတေထဝ်ႈယဝ်ႉၵေႃႈပဵၼ် ပဵၼ်ယဝ်ႉၵေႃႈ ၸဵပ်းၶႆႈမႆႈၼၢႆယဝ်ႉၵေႃႈတၢႆၼႃႇ။ ထိုင်တီႈသုတ်းမႃးၵေႃႈ ၵွပ်ႈပိူဝ်ႈသင်ၼႆ ၵွပ်ႈပိူဝ်ႈႁဝ်းဢမ်ႇႁူႉၸၵ်းမၼ်း ၵွပ်ႈပိူဝ်ႈႁဝ်းႁၼ်ဝႃႈပဵၼ်ၶွင်ႁဝ်းတိၵ်းတိၵ်း။ ပေႃးၸၼၼ်ႉ သမ်ႇမႃႇတိတ်ႉထိ တၢင်းႁၼ်ဢၼ်မၢၼ်ႇမႅၼ်ႈ၊ သမ်ႇမႃႇသင်ႇၵပ်ႉပ တၢင်းပိၸႃရၼႃႇမၢၼ်ႇမႅၼ်ႈ၊ တၢင်းႁၼ်ၸွပ်ႇ တၢင်းပိၸႃရၼႃႇၸွပ်ႇၼႆႉ ဢၼ်ၼႆႉသွင်တူဝ်။ ဢၼ်ၼႆႉ ပဵၼ်ၵေႃႉဢၼ်ႁဵတ်းၵၢၼ် ႁဝ်းၵေႃႈသမ်ႉၶိုၼ်းတူၺ်း ၼႂ်းတူဝ်ၼႂ်းၸႂ် တီႈမၼ်းပဵၼ်ယူႇ မီးယူႇ ႁၼ်ယူႇ ႁူႉယူႇ မီးယူႇ ၵူၺ်းၵႃႈ မၼ်းဢမ်ႇၸႂ်ႈၵဝ်။ ႁၼ်ယူႇ ႁူႉယူႇ ယွမ်းႁပ်ႉ ယဝ်ႉၵေႃႈ ဝၢင်းပဵၼ်ဢၼတ်ႉတႃႇ။ ဢမ်ႇၸႂ်ႈဝႃႈ ႁၼ်ယူႇ ႁူႉယူႇ သမ်ႉပဵၼ်ၵဝ် တိၵ်းတိၵ်း ဢမ်ႇလႆႈ။ ႁၼ်ယူႇ ႁူႉယူႇ သမ်ႉဢမ်ႇႁပ်ႉၵေႃႈ သမ်ႉဢမ်ႇလႆႈဢႃႈ။ ႁဝ်းလူဝ်ႇလႆႈႁပ်ႉမၼ်းၼေႃႈ။ ပေႃးႁဝ်းႁပ်ႉယဝ်ႉၵေႃႈ မၼ်းၵေႃႈ ပေႃးမၼ်းဝၢင်းလႆႈၵေႃႈ ပဵၼ်ဢၼတ်ႉတႃႇၵမ်းလဵဝ်ဢႃႈ။ ပေႃးဢမ်ႇဝၢင်းလႆႈၼႆၵေႃႈ ပဵၼ်ဢတ်ႉတႃႇတိၵ်းတိၵ်းဢႃႈ။ ပဵၼ်ဢဝိၸ်ႉၸႃႇတိၵ်းတိၵ်းဢႃႈ။ ဢဝိၸ်ႉၸႃႇ ပၸ်ႉၸယႃႇ သင်ႇၶႃႇရၼၼ်ႉၼႃႇ တီႈလႆႈၵိူတ်ႇယဝ်ႉထဝ်ႈ ထဝ်ႈယဝ်ႉပဵၼ် ပဵၼ်ယဝ်ႉတၢႆ တၢႆယဝ်ႉၵေႃႈတၢႆထႅင်ႈ တီႈလႆႈႁွင်ႉလႆႈႁႆႈ ၼမ်ႉႁူၼမ်ႉတႃလႆ ၼမ်လိူဝ်သေၼမ်ႉမႁႃႇသမုတ်ႉတရႃႇ ပိူၼ်ႈတေဢဝ်ၽႃႈမိတ်ႈထိူဝ်ၶေႃးၼၼ်ႉ သမ်ႉၵေႃႈသမ်ႉၶိုၼ်းၼမ်လိူဝ်သေၼမ်ႉမႁႃႇသမုတ်ႉတရႃႇထႅင်ႈၼႆ။ ပေႃးဝႃႈယင်းၶႂ်ႈၵိူတ်ႇ ၶႂ်ႈထဝ်ႈ ၶႂ်ႈတၢႆ ၶႂ်ႈတုၵ်ႉၶတိၵ်းတိၵ်းၼႆၵေႃႈ ႁဝ်းၵေႃႈ တေလႆႈႁၼ်ၽိတ်းတိၵ်းတိၵ်း။ ပေႃးဝႃႈၶႂ်ႈဢမ်ႇတုၵ်ႉၶ ဢမ်ႇၶႂ်ႈတုၵ်ႉၶထႅင်ႈၼႆၵေႃႈ ႁဝ်းၵေႃႈတေလႆႈၽိုၵ်းတႃႇတေဝၢင်းႁႂ်ႈလႆႈ၊ ယႃႇပေႁၼ်ၽိတ်း ယႃႇပေပိၸႃႇရ ယႃႇပေဝူၼ်ႉၽိတ်းထႅင်ႈ။ ပေႃးၸိူင်ႉၼၼ်ၼႆၵေႃႈ ဢၼ်ၼႆႉၵေႃႈ ဢဝ်သမ်ႇမႃႇတိတ်ႉထိ ႁၼ်တုၵ်ႉၶ သမ်ႇမႃႇသင်ႇၵပ်ႉပ ပိၸႃႇရၼႃႇဝႃႈ တုၵ်ႉၶၼႆႉ ဢမ်ႇၸႂ်ႈလဝ်ႈ ဢၼတ်ႉတႃႇ။ သမ်ႇမႃႇတိတ်ႉထိ ပိၸႃႇရၼႃႇဝႃႈၸဵပ်း၊ သမ်ႇမႃႇသင်ႇၵပ်ႉပ ပိၸႃႇရၼႃႇဝႃႈၸဵပ်းၼႆႉ ဢမ်ႇၸႂ်ႈၶွင်လဝ်ႈ ဢၼတ်ႉတႃႇ။ ဢၼ်ၼႆႉၵေႃႈ ႁႂ်ႈႁဝ်းဝူၼ်ႉၸဵၼ်ၸႃးယၢဝ်းယၢဝ်း ၶၢဝ်းယၢမ်းမၼ်းႁိုင်ႁိုင် ယႃႇပေဝႃႈဝႆပူၼ်ႉ ယႃႇပေဝႃႈထိူင်ပူၼ်ႉ၊ တီႈဢၼ်ႁဝ်းႁၼ်ၵေႃႈလီ တီႈဢၼ်ႁဝ်းပိၸႃႇရၼႃႇၼၼ်ႉၵေႃႈလီ ႁႂ်ႈမၼ်းပေႃးၽဵင်ႇပဵင်းၵၼ်ပႆ။ ပိၸႃႇရၼႃႇၸူၼ်ၸဵပ်းၼၼ်ႉႁၢႆပႆ၊ ပိၸႃႇရၼႃႇၸူၼ်တုၵ်ႉၶၼၼ်ႉႁၢႆပႆ၊ ပိၸႃႇရၼႃႇၸူၼ်ဢတ်ႉတၼၼ်ႉ တူၵ်းပုတ်းၶၢတ်ႇပႆ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတႃႇလႆႈ၊ ဢမ်ႇၸႂ်ႈတူဝ်လဝ်ႈ ဢၼတ်ႉတႃႇ။ ၶႃၶိုၼ်ႈ ၶႃမီး ၶိုၼ်ႈ ၶိုၼ်ႈၼႆႉပဵၼ်တုၵ်ႉၶ ဢမ်ႇပႃးလႆႈ ဢၼတ်ႉတႃႇ။ ၵွၼ်ႇၸဵပ်း ၵွၼ်ႇၼႆႉဢမ်ႇမီး ၸဵပ်း ၸဵပ်းၼႆႉပဵၼ်တုၵ်ႉၶ ဢမ်ႇပႃးလႆႈ ဢၼတ်ႉတႃႇ။ တွင်ႉၸဵပ်း တွင်ႉၼႆႉဢမ်ႇမီး ၸဵပ်း ၸဵပ်းၼႆႉပဵၼ်တုၵ်ႉၶ တုၵ်ႉၶၼႆႉဢမ်ႇပႃးလႆႈ ပဵၼ်ဢၼတ်ႉတႃႇ။ ၵေႃႈႁဵတ်းၸိူင်ႉၼႆပႆတိၵ်းတိၵ်း။ ဢၼ်ၼႆႉၵေႃႈ ထမ်းမီးၵေႃႈႁၼ်ၼႃႇ ထမ်းၸႂ်ႈၼႆၵေႃႈႁူႉဢႃႈ။ ၵေႃႈႁဵတ်းၸိူင်ႉၼႆ ပိၸႃႇရၼႃႇၸိူင်ႉၼႆပႆ ႁႂ်ႈၸဵပ်းၼၼ်ႉပေႃးသုတ်း ႁႂ်ႈတုၵ်ႉၶၼၼ်ႉပေႃးသဵင်ႈ ႁႂ်ႈၸႂ်ဢတ်ႉတၼၼ်ႉပေႃးတူၵ်းပုတ်း။ ဢၼ်လႂ်တီႈမၼ်းမႃးၼၼ်ႉၼႆၵေႃႈ ႁဝ်းယႃႇပေလူင် ယႃႇပေလိုမ်း ဢၼတ်ႉတႃႇ။ ၸဵပ်းၵေႃႈဢမ်ႇၸႂ်ႈလဝ်ႈ ဢၼတ်ႉတႃႇ။ ၸႂ်တီႈၶၢတ်ႇၵေႃႈဢမ်ႇၸႂ်ႈလဝ်ႈ ဢၼတ်ႉတႃႇ။ ၸဵပ်းတီႈလႂ်ၵေႃႈယဝ်ႉ ႁႂ်ႈႁဝ်းဝၢင်းပဵၼ်ဢၼတ်ႉတႃႇပႆတိၵ်းတိၵ်း။ ဝဝ်ႇတူင်ႉ ဝဝ်ႇၼိုင် ဝဝ်ႇၶၢႆႉ ဝဝ်ႇယၢႆႈ ဝဝ်ႇပိုတ်ႇတႃမိုၼ်းတႃ။ ယႃႇယွမ်းသုမ်းၸႂ်ဢတ်ႉတ ဢၼ်မၼ်းၸီႉသင်ႇႁဝ်း ႁိုဝ်ႈၼိုင် ႁိုဝ်ႈတူင်ႉ ႁိုဝ်ႈၶၢႆႉ ႁိုဝ်ႈၽိုၼ်ႉ ႁိုဝ်ႈပိုတ်ႇတႃမိုၼ်းတႃၼၼ်ႉ ယႃႇပေပၼ်ယွမ်းၵၢၼ်ႇ။ ဝႆႉၸႂ်ႁတ်းႁတ်းႁၢၼ်ၼႆလႄႈ သိုပ်ႇၵၢၼ်သမ်ႇမႃႇတိတ်ႉထိ တၢင်းႁၼ်ၸွပ်ႇ သမ်ႇမႃႇသင်ႇၵပ်ႉပ တၢင်းပိၸႃႇရၼႃႇၸွပ်ႇ သမ်ႇမႃႇတိတ်ႉထိ တၢင်းႁၼ်ၸွပ်ႇၼႆႉ ႁၼ်သင်ၼႆႉ ႁၼ်ဢၼ်ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႇ သၼ်ႇဝႆ ၶူမ် တႆႇ မႆႈ ၵတ်း ဢွၼ်ႇ ၶႅင် ၸူႉ တုမ် ၸပ်း ယၢႆႈ ၸိုမ်းၸိုမ်း ယွတ်ႇယွတ်ႇ ၵိူတ်ႇၵိူတ်ႇ လပ်းလပ်း ပဵၼ်လူႉ ႁွင်ႉဝႃႈ ႁၼ်ထၢတ်ႈလိၼ်ၼမ်ႉလူမ်းၾႆး။ ဢၼ်ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႇ သၼ်ႇဝႆ ၶူမ် တႆႇၼၼ်ႉ ပဵၼ်ဝႃႇယေႃးထၢတ်ႈ ထၢတ်ႈလူမ်း မၼ်းၸႂ်ႈၵဝ် မၼ်းပဵၼ်ဢၼတ်ႉတႃႇ။ မႆႈ ၵတ်း ဢုၼ်ႇ ၼၢဝ်ၼၼ်ႉ ပဵၼ်တေႇၸေႃးထၢတ်ႈ ထၢတ်ႈၾႆး မၼ်းၸႂ်ႈၵဝ် ပဵၼ်ဢၼတ်ႉတႃႇ။ ဢၼ်ၼၵ်းဝဝ် ဢၼ်ဢွၼ်ႇၶႅင်ဢုၼ်ႇၼၼ်ႉ ပဵၼ်ပထဝီထၢတ်ႈ ထၢတ်ႈလိၼ် မၼ်းၸႂ်ႈၵဝ် ဢၼတ်ႉတႃႇ။ ဢၼ်ပဵၼ် ဢၼ်လူႉ ဢၼ်ၵိူတ်ႇ ဢၼ်လပ်း ဢၼ်ၸပ်း ဢၼ်ယၢႆႈယူႇၼၼ်ႉ ပဵၼ်ဢႃႇပေႃးထၢတ်ႈ ထၢတ်ႈၼမ်ႉ မၼ်းၸႂ်ႈၵဝ် ပဵၼ်ဢၼတ်ႉတႃႇ။ ၼႆႉၵေႃႈ ဢဝ်ထၢတ်ႈလိၼ် ထၢတ်ႈၾႆး ထၢတ်ႈၼမ်ႉ ထၢတ်ႈလူမ်းၼႆႉလႄႈ ၵႄႈပႆဢွၼ်တၢင်း မိူဝ်ႈႁဝ်းသိုပ်ႇၶၢဝ်းတၢင်း ယၢပ်ႇၽိုတ်ႇဝႆႉၼႆႉၵေႃႈ ဢဝ်ထၢတ်ႈလိၼ်ၼမ်ႉလူမ်းၾႆးၼၼ်ႉ ၵႄႈလိတ်ႈပႆ။ မၢင်ပွၵ်ႈႁဝ်းယၢင်ႈပႆၶၢဝ်းတၢင်း မၼ်းတွၵ်ႇလွၵ်းတွၵ်ႇဢုင် မီးသဵၼ်ႈမီးၼၢမ် ပဵၼ်သဵၼ်ႈတၢင်းယၢပ်ႇၼႆႉၵေႃႈ ႁဝ်းၵေႃႈဢဝ်ထၢတ်ႈလိၼ်ၼမ်ႉလူမ်းၾႆးလႄႈ ၵႄႈပႆ။ ပေႃးဝႃႈမၼ်းပႆလႆႈငၢႆႈငၢႆႈလွမ်လွမ်ယဝ်ႉၼႆႉၵေႃႈ ႁဝ်းၵေႃႈသမ်ႉၶိုၼ်းသိုပ်ႇဝၢင်းထၢတ်ႈလိၼ်ၼမ်ႉလူမ်းၾႆးလႄႈ သမ်ႉၶိုၼ်းႁၼ်တုၵ်ႉၶ ဝူၼ်ႉတုၵ်ႉၶပဵၼ်ဢၼတ်ႉတ ႁၼ်ၸဵပ်း ဝူၼ်ႉၸဵပ်းပဵၼ်ဢၼတ်ႉတ ပႆတိၵ်းတိၵ်း။ ၼိုင်ႈမႃးၼႆႉၵေႃႈ ယႃႇပေၵူဝ်ၼႆႉ ၸဵပ်းမႃးၵႃႈႁိုဝ်ၵေႃႈယဝ်ႉ ႁႂ်ႈႁဝ်းမေႃႁူမ်ၸွမ်း ႁႂ်ႈႁဝ်းမေႃယိၼ်းလီတွၼ်ႈႁပ်ႉၸဵပ်းၼၼ်ႉၼႃႇ။ ယႃႇပေၵူဝ်မၼ်း ယိၼ်းလီတွၼ်ႈႁပ်ႉဝႆႉလႄႈ ဝၢင်းပဵၼ်ဢၼတ်ႉတလႆႈ။ သွင်မႃးၵေႃႈ ယႃႇပေၵၢၼ်ႉတိူဝ်ႉ ၵွပ်ႈပိူဝ်ႈဝႃႈ ဝေႇလႃးၶၢဝ်းယၢမ်းမၼ်းၵေႃႈ ဢမ်ႇပႆႇထိုင်တိူဝ်ႉ။ သၢမ်ၼႆႉၵေႃႈ ယႃႇပေၶၢၼ်ႉၸဵၼ်ႇၸႃႇ ယႃႇပေၶၢၼ်ႉပိၸႃႇရၼႃႇ ယႃႇပေၶၢၼ်ႉဝူၼ်ႉ ၵွပ်ႈပိူဝ်ႈၵၢၼ်ဝိပသ်သၼႃႇၼႆႉ မၼ်းပဵၼ်ၵၢၼ်တႃႇတေႁၼ်လႄႈ တေၸဵၼ်ႇၸႃႇ တၢင်းႁၼ်ၸွပ်ႇလႄႈ တၢင်းပိၸႃႇရၼႃႇၸွပ်ႇ တေလႆႈဢဝ်ပၺ်ႇၺႃႇဝူၼ်ႉ ၸဵၼ်ႇၸႃႇပႆၸွမ်း ၵေႃႈယႃႇပေၶၢၼ်ႉ ယႃႇပေလိုမ်းၼႆႉ ဢၼ်ႁဝ်းႁဵတ်းၵၢၼ်ယူႇမိူဝ်ႈလဵဝ်ၼႆႉ မၼ်းႁဵတ်းၵၢၼ်တႃႇႁဝ်းၵူၺ်းၼႆႉ ဢမ်ႇၸႂ်ႈဝႃႈႁဵတ်းတႃႇပိူၼ်ႈ ႁဝ်းႁဵတ်းၵေႃႈႁဝ်းလႆႈ ပိူၼ်ႈႁဵတ်းၵေႃႈပိူၼ်ႈလႆႈ ပိူၼ်ႈၵိၼ်ၵေႃႈပိူၼ်ႈဢိမ်ႇ ႁဝ်းၵိၼ်ၵေႃႈႁဝ်းဢိမ်ႇ မၼ်းဢမ်ႇၸႂ်ႈတႃႇၽႂ်။ သီႇမႃးၼႆႉ ႁႂ်ႈႁဝ်းတိုၼ်ႇႁူႉတူဝ်ဝႆႉ ၵူႈၶိင်ႇၵူႈၶၢဝ်းယၢမ်း ယႃႇပေၵုမ်ႇၵႂႃႇၸဵၼ်ႇၸႃႇပႆတၢင်းလင် ယႃႇပေၵုမ်ႇၵႂႃႇၸဵၼ်ႇၸႃႇပႆတၢင်းၼႃႈ ႁႂ်ႈႁဝ်းတိုၼ်ႇယူႇၵပ်းပတ်ႉၸုပၼ်ႇ ၽွင်းယၢမ်းမိူဝ်ႈလဵဝ် ႁဝ်းႁဵတ်းၵၢၼ်ဢၼ်လႂ်ၼႆႉၵေႃႈ ႁႂ်ႈႁဝ်းပွင်ႇၸႅင်ႈလႅင်းၸႂ်ၵၢၼ်ဢၼ်ၼၼ်ႉ။ ႁဝ်းႁဵတ်းၵၢၼ်မိူဝ်ႈလဵဝ် မၼ်းပဵၼ်ၵၢၼ်သုၼ်ႇတူဝ်ႁဝ်း ၵၢၼ်ဝိပသ်သၼႃႇၼႆႉၵေႃႈ ႁႂ်ႈႁဝ်းပွင်ႇၸႅင်ႈလႅင်းၸႂ်ၵၢၼ်ဝိပသ်သၼႃႇ ႁႂ်ႈမၼ်းယူႇၵပ်းပတ်ႉၸုပၼ်ႇ ၽွင်းယၢမ်းမိူဝ်ႈလဵဝ် ယႃႇပေၵုမ်ႇၵႂႃႇၸဵၼ်ႇၸႃႇတၢင်းလင်တၢင်းၼႃႈတိၵ်းတိၵ်း။ ႁႂ်ႈႁဝ်းတိုၼ်ႇယူႇပတ်ႉၸုပၼ်ႇ တီႈဢၼ်မၼ်းမီးယူႇ ပဵၼ်ယူႇ ႁၼ်ၸဵပ်း ႁူႉၸဵပ်း မီးၸဵပ်း ႁပ်ႉၸဵပ်း ဝၢင်းၸဵပ်း ပဵၼ်ဢၼတ်ႉတႃႇ ႁၼ်တုၵ်ႉၶ ႁူႉတုၵ်ႉၶ ႁပ်ႉတုၵ်ႉၶ မီးယူႇတုၵ်ႉၶၼႆႉ ဢမ်ႇၸႂ်ႈၵဝ် မၼ်းပဵၼ်ဢၼတ်ႉတႃႇ။ ဢၼ်ၼႆႉၵေႃႈ ႁႂ်ႈႁဝ်းဝႆႉၸႂ်ႁတ်းႁတ်းႁၢၼ်ႁၢၼ်ၼႆလႄႈ သိုပ်ႇၵၢၼ်ဢၼတ်ႉတဝိပသ်သၼႃႇ ပႆတၢင်းၼႃႈထႅင်ႈ။ လွင်ႈတၢင်းဢၼ်ပဵၼ်ယူႇ တုၵ်ႉၸိူဝ်ႉတုၵ်ႉယၢင်ႇ ယႃႇႁႂ်ႈၶွင်ႈၶမ်ဝႆႉတီႈၸႂ်ႁူႉ၊ ထွတ်ႇထွၼ်ဢွၵ်ႇတီႈၸႂ်ႁူႉ ႁႂ်ႈမၼ်းဢွၵ်ႇသဵင်ႈသဵင်ႈၵွၼ်ႇ။ သၽႃႇဝလႂ်ၵေႃႈလီ လွင်ႈတၢင်းဢၼ်လႂ်ၵေႃႈလီ ဢၼ်ၵိူတ်ႇၶိုၼ်ႈမႃး တီႈတူဝ် တီႈၸႂ် တီႈၸဵပ်းၸိူဝ်းၼၼ်ႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ ႁႂ်ႈမၼ်းဢွၵ်ႇသဵင်ႈသဵင်ႈ။ သၽႃႇဝရုပ်ႈထၢတ်ႈသီႇၽၵၢၼ်ၸိူဝ်းၼၼ်ႉ ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶွမ်ႈပႆ မႆႈၵတ်း ဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုမ်းယွတ်ႇ ၵိူတ်ႇလပ်း။ သၽႃႇဝရုပ်ႈထၢတ်ႈသီႇၽၵၢၼ်ၸိူဝ်းၼၼ်ႉ တီႈၼၢမ်ႇထၢတ်ႈပႆႁူႉၸၵ်း တီႈဢတ်ႉတပႆယိုတ်းဝႆႉဝႃႈ မီးတူဝ် မီးၸႂ် မီးၸဵပ်းၸိူဝ်းၼၼ်ႉ ႁဝ်းမေႃဝၢင်းပဵၼ်ဢၼတ်ႉတႃႇလႆႈ။ လွင်ႈၸႂ်ဢၼ်ၽူင်ႉပိဝ်ယူႇ ဢၼ်ႁဝ်းဝူၼ်ႉလိုၵ်ႉဝူၼ်ႉလိူဝ်ယူႇ ပဵၼ်လိူင်ႈပဵၼ်လၢဝ်းယူႇၸိူဝ်းၼၼ်ႉ သင်ႁဝ်းထွတ်ႇထွၼ်ဢွၵ်ႇတီႈၸႂ်ႁူႉ ႁႂ်ႈမၼ်းဢွၵ်ႇသဵင်ႈသဵင်ႈၵွၼ်ႇ။ ယွၼ်ႈယွမ်း ယွမ်းၵိုတ်း ယွမ်းဢွၵ်ႇ ယွၼ်ႈယွမ်းလူင်း ဢၼ်ႁဵတ်းႁႂ်ႈႁဝ်းယိၼ်းလီယိၼ်းႁၢႆႉၸိူဝ်းၼၼ်ႉ ဢႃႇရူမ်ႇၸိူဝ်းဢၼ်ထိုင်ၸႂ်ထိုင်ၶေႃးဝႆႉ တီႈမၼ်းယိုတ်းဝႆႉ တီႈမၼ်းပဵၼ်တုၵ်ႉၶၼၼ်ႉ ပွတ်းပွႆႇဝၢင်းဢွၵ်ႇတီႈၸႂ်ႁူႉ ႁႂ်ႈမၼ်းဢွၵ်ႇသဵင်ႈသဵင်ႈၵွၼ်ႇ။ လွင်ႈၸိူဝ်းပဵၼ်တုၵ်ႉၶလႄႈ လွင်ႈယွၼ်ႈထိုင်ၸႂ် လၢႆလၢႆယၢင်ႇ ဢၼ်ၵိူတ်ႇၶိုၼ်ႈမႃးတီႈတူဝ် တီႈၸႂ် တီႈၸဵပ်းၸိူဝ်းၼၼ်ႉ ပွတ်းဝၢင်းယဝ်ႉသေၵွၼ်ႇ ၵွႆးၵွႆးၶၢႆႉ ယၢႆႉ လၢႆႈ ၼိုင် ၶိုၼ်ႈ။ ပေႃးယဝ်ႉၼႆၵေႃႈ ၵွႆးၵွႆးပိုတ်ႇတႃ မိုၼ်းတႃလွႆးလွႆး။ ၼႆႉပဵၼ်ၵၢၼ်ပတိပတ်ႉထမ်း ၶူၼ်ႉႁႃယွတ်ႈထမ်း မၼ်းၵိူတ်ႇၶိုၼ်ႈတီႈတူဝ် တီႈၸႂ် တီႈၸဵပ်း ပေႃးဢၼ်ၶူၼ်ႉႁႃႁဵတ်ႇႁၢၵ်ႈငဝ်ႈ ၸွင်ႇတုၵ်ႉၶလူင်ၼၼ်ႉ။ တေႃႇၸၢၵ်ႇၼႆႉပႆၼႆႉၵေႃႈ ႁဝ်းၵေႃႈတေလႆႈ သူင်ႇမဵတ်ႉတႃႇထိုင်သပ်ႉပသတ်းတင်းလၢႆၵွၼ်ႇ။ သႃႇထု သႃႇထု သႃႇထု။ ၽူႈၶႃႈတင်းလၢႆ ၶေႃၸိူၼ်းဢဝ်ယင်း တေၸႃႇၼႃႇဝုၼ် တီႈၽူႈၶႃႈတင်းလၢႆ လႆႈၵႃႈတမ်းမႃးလႅဝ်း ၼႂ်းဝၼ်းၼႆႉ ၶိုဝ်းဝႃႈလႆႈႁိုဝ်တၢၼ်း ရၵ်ႉသႃသိၼ် လပ်းတႃၽႃႇဝၼႃႇ ၸရိူၼ်းဝိပသ်သၼႃႇၺၢၼ်ႇ ၽင်ထမ်ႇမတေႇသၼႃႇၼႆႉ လႄႈ ၶေႃၸုင်ႇႁိုဝ်မႃးၵမ်ႉၸူးယင်းတွၼ်းတူဝ် ႁႅင်ႇၽူႈၶႃႈတင်းလၢႆမူၼ်း ႁိုဝ်လႆႈလပ်ႉၵႂၢမ်းသုၵ်း လႄႈ ၵႂၢမ်းၸရိူၼ်းငွၵ်ႈငၢမ်း လႄႈ ၶေႃႁိုဝ်ၸဵဝ်းလွတ်ႈ ဝဵင်းၵႅဝ်ႈယွတ်ႈ ဢမတမႁႃၼေႇရပၢၼ်ႇ ၼႂ်းဢၼႃႇၵတၵႃႇလ ဢၼ်ၸၵ်းမႃးဝၼ်းပၢႆးၼႃႈၼၼ်ႉ ၵႄႇၽူႈၶႃႈတင်းလၢႆမူၼ်း တုၵ်းတွၼ်တုၵ်းဢွင်ႇ တုၵ်းၽူႈတုၵ်းၶွၼ်လႄႈတိူဝ်ႉ။ ထႅင်ႈၽႃႈၵၢၼ်ၼိုင်ႈ ၽူႈၶႃႈတင်းလၢႆမူၼ်း ၶေႃဢုတိတ်ႉသၼႃႇဝုၼ် တင်းလၢႆမူၼ်းၽုင်ၼီႉ ပႆၽႄႇၽၢႆထိုင် တေႇဝဝုတ်ႉတေႇဝရႃႇ ၽယႃးဢိၼ်း ၽယႃးၽွမ်ႇ ၽယႃးယွမ်းမႃးလၢတ်ႈ ပုတ်းၼၢၵ်ႈၼမ်ႉဢၢႆသူၼ် ၼၢင်းထေႃးရၼီး လႄႈ သပ်ႉပသတ်းတင်းလၢႆ လႄႈ မူႇၸယႃႇၶႃႇၵုၼ်တင်းလၢႆမူၼ်း ဢၼ်လႆႈဢၼိၸႃႇၵမ်ပႆသူႇ ပရလူၵ်ႈပၢႆးၼႃႈၼၼ်ႉ ၶေႃၸုင်ႇၸူၼ်ၵၼ်မႃး သႃႇထု ဢၼုမေႃးတၼႃႇ ၸွမ်းၸိုၼ်ႈယိၼ်းလီလႅဝ်း ၶိုၼ်းလႆႈၸူၼ်ၵၼ်ပူၼ်ႉ ၸၢၵ်ႇတုၵ်ႉထိုင်သုၵ်း တုၵ်ႉတူဝ်သတ်းလႄႈတိူဝ်ႉ။ သႃႇထု သႃႇထု သႃႇထု။ ဢိတင်ႇ မေႇ ပုၺ်ႇၺင်ႇ ဢႃႇသဝၵ်ႉၶယင်ႇ ၼိပ်ႉပႃႇၼင်ႇ ဝႁင်ႇ ႁူၼ်ႇတု မမ ပုၺ်ႇၺၽႃႇၵင်ႇ သပ်ႉပေႇ သတ်ႉတႃႇၼင်ႇ သမႃႇလၽၼ်ႇတု။ ဢိတင်ႇ မေႇ ပုၺ်ႇၺင်ႇ ဢၼ်ႁဝ်းၶႃႈ လႆႈမႃးထိုဝ်ၵမ် ပတိပတ်ႉ ဝိပတ်ႉသၼႃႇ ၽႃႇဝၼႃႇ ဢႃႇႁၼ်ယွတ်ႈထမ်း ဢၼတ်ႉတႃႇၼိ ဢႃႇသဝၵ်ႉၶယင်ႇ ပဵၼ်ဢၼ်ၽႃႇသၢပ်ႇ တတ်းပႅတ်ႈဢႃႇသဝ သီႇၽၵၢၼ်သေလႅဝ်းလႄႈ ၼိပ်ႉပႃႇၼင်ႇ တီႈၽႃႇၼိပ်ႉပၢၼ်ႇၼၼ်ႉ ႁူၼ်ႇတု လႆႈထိုင်သေၵမ်းၶႃႈ။ မမ ပုၺ်ႇၺင်ႇ ၽႃႇၵင်ႇ ၽွၼ်းလီဢၼ်ၶႃႈ လႆႈမႃးၼင်ႈဝိပတ်ႉသၼႃႇ ၽႃႇဝၼႃႇ သွင်ႇယိုၼ်ႈပၼ် သပ်ႉပေႇ သတ်ႉတႃႇၼင်ႇ တႄႇဢဝ်ပေႃႈမႄႈ ပီႈၼွင်ႉၺႃႇတိၵႃႇ ၶူးဝႃးဢုပၸ်ႉၸႃႇ ဢႃႇၸၢၼ်ႇၶူးသြႃႇသင်ႇသွၼ် မိတ်ႈၸဵဝ်းသႁၢႆ လႄႈ သပ်ႉပသတ်းတင်းလၢႆမူၼ်း သမႃႇလၽၼ်ႇတု ၶိုၼ်းလႆႈလပ်ႉဢႃႇၼိသွင်ႇၽွၼ်းဝုၼ်း ၵပ်းလူၺ်ႈၽူႈၶႃႈ တင်းလၢႆမူၼ်း သေၵမ်းလူၺ်ႈတိူဝ်ႉ။ သႃႇထု သႃႇထု သႃႇထု။ ဢိမင်ႇ တႃႇၼၵမ်ႇမင်ႇ ၼိပ်ႉပႃႇၼပတ်ႉၸယေႃး ႁူၼ်ႇတု ၼေႃး ၼိတ်ႉၸင်ႇ။ ဢိမင်ႇ သီႇလၵမ်ႇမင်ႇ ၼိပ်ႉပႃႇၼပတ်ႉၸယေႃး ႁူၼ်ႇတု ၼေႃး ၼိတ်ႉၸင်ႇ။ ဢိမင်ႇ ၽႃႇဝၼႃႇၵမ်ႇမင်ႇ ၼိပ်ႉပႃႇၼပတ်ႉၸယေႃး ႁူၼ်ႇတု ၼေႃး ၼိတ်ႉၸင်ႇ။ ယင်ႇၵိၼ်ႇၸိ ၵုသလင်ႇ ၵမ်ႇမင်ႇ ၵတပင်ႇ ၵမ်ႇမင်ႇ သပ်ႉပေႇႁိ ၵတေႇႁိ Kataṃ puññaṃ no anumodantu suṇantu bhonto ye devā asmiṃ ṭhāne adhigatā dīghāyukā sadā hontu sabbasattānaṃ sukhī attānaṃ pariharantu. Mātā pitā sukhitā hontu dukkhā pamuñcantu. Sabbe ñātikā sukhitā hontu dukkhā pamuñcantu. Sabbe aññātikā sukhitā hontu dukkhā pamuñcantu. Sabbe pisā sabbe yakkhā sabbe petā sukhitā hontu dukkhā pamuñcantu. Sabbe nakkhattā sukhitā hontu dukkhā pamuñcantu. Sabbe devā sukhitā hontu dukkhā pamuñcantu. Sabbe ācariyupajjhāyā sukhitā hontu dukkhā pamuñcantu. Sabbasampattīnaṃ samijjhantu. Vandāmi buddhaṃ sabbaṃ me dosaṃ khamatha me bhante. Vandāmi dhammaṃ sabbaṃ me dosaṃ khamatha me bhante. Vandāmi saṅghaṃ sabbaṃ me dosaṃ khamatha me bhante. Vandāmi upajjhāyācariye sabbaṃ me dosaṃ khamatha me bhante. Vandāmi kammaṭṭhānaṃ sabbaṃ me dosaṃ khamatha me bhante. Vandāmi ārāme baddhasīmāyaṃ sabbaṃ me dosaṃ khamatha me bhante. Vandāmi cetiyaṃ sabbaṃ sabbaṭṭhānesu patiṭṭhitā sarīradhātu mahābodhiṃ buddharūpaṃ sakalaṃ sadā nāgaloke devaloke brahmaloke jambudīpe laṅkādīpe sarīradhātuyo kesādhātuyo arahantadhātuyo cetiyaṃ gandhakuṭiṃ caturāsītisahasse dhammakkhandhe sabbesaṃ pādacetiyaṃ ahaṃ vandāmi sabbaso. Sādhu, sādhu, sādhu.